ၵႃႇရဝ ဝႆႈသႃထိုင် ၸဝ်ႈသြႃႇၶႃႈ ၸဝ်ႈမႁႃႇဝိသၼု ၵတပုၺ်ႇၺေႃး ၸဝ်ႈသြႃႇၶႃႈ ၸဝ်ႈလူင်ပၢင်ႇ သေႃးၽၼ ၽိၵ်ႉၶု သင်ႇၶႃႇၸဝ်ႈ ၸဝ်ႈပီႈၸဝ်ႈၼွင်ႉႁဝ်းၶဝ် ၵူႈၸဝ်ႈၵူႈပႃး မႂ်ႇသုင်ထိုင် တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၵူႈၵေႃႉၵူႈၵူၼ်း တင်းၸၢႆးတင်းယိင်းၼေႃႈ။ ၼႂ်းၼႆႉ ဝၼ်းၼႆႉ ပီသႃႇသၼႃႇၽြႃးပဵၼ်ၸဝ်ႈ 2569၊ ပီတႆး မႂ်ႇၸိုင် ၶိုၼ်ႈလႆႈမႃး 2120၊ ဝၼ်းထီႉ 2 လိူၼ်ထူၼ်ႈ 2 တူၵ်းမႅၼ်ႈ လိူၼ် 3 လွင်ႈ 2 ၶမ်ႈ ယင်းတင်းမီး မိူဝ်ႈၼႆႉ ၸဝ်ႈႁဝ်း လႆႈဢဝ် လႆႈတူၵ်းပုၼ်ႈၽွၼ်းသေလႄႈ လႆႈဢဝ်ၵႂၢမ်းသွၼ် ၽြႃးပဵၼ်ၸဝ်ႈ မႃးမွၵ်ႇလၢတ်ႈတီႈၼႆႈ ႁႂ်ႈပဵၼ်သဵၼ်ႈတၢင်း ပႆၸူးၼိပ်ႉပၢၼ်ႇ။ တီႈဢၼ်တေလၢတ်ႈတေႁေႃးၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉ မီးယူႇသၢမ်လွင်ႈ။ သၢမ်လွင်ႈၼႆႉၼႆႉ ပေႃးၶဝ်ႈၸႂ်ၼႆ ပွင်ႇဝႃႈ ႁဝ်းၶဝ်ႈၸႂ် သႃႇသၼႃႇၵႂၢမ်းသွၼ်ၽြႃးပဵၼ်ၸဝ်ႈ၊ ပွင်ႇဝႃႈ ႁဝ်းမေႃပႆၸွမ်းသဵၼ်ႈတၢင်းတီႈၽြႃးပဵၼ်ၸဝ်ႈ ပဵၼ်ဢၼ်လမ်ႇလွင်ႈတႄႉတႄႉ။ ၵွပ်ႈၼၼ်လႄႈ ႁႂ်ႈယေႃးၵီႇ တၵႃႇႁဝ်းၶဝ် တင်းမူတ်းတင်းသဵင်ႈ ယူႇၼႂ်းၽႃႇဝပတိပတ်ႉ လႄႈၵေႃႈၼႆႉ တင်ႈၸႂ်ထွမ်ႇ သၢမ်လွင်ႈ တီႈဢၼ်တေလၢတ်ႈၵႂႃႇ ၼႂ်းဝၼ်းမိူဝ်ႈၼႆႉၼႆႉ လွင်ႈထီႉၼိုင်ႈၼၼ်ႉ ႁွင်ႉဝႃႈ ၶၼ်ႇထႃႇႁႃႈပိူင်။ ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢီႈသင် ၶဝ်ႁဵတ်းၵၢၼ်ဢီႈသင် ဢၼ်ႁဝ်းတေလႆႈႁူႉ ဢွၼ်တၢင်းပဵၼ်သုတ်း တွၼ်ႈတႃႇတေဢဝ်မၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးၶၢမ်ႈသေ ၶၼ်ႇထႃႇႁႃႈပိူင်ၼႆႉ ဢမ်ႇၸၢင်ႈၵႂႃႇႁႃမၵ်ႉၽူဝ်ႇၼိပ်ႉပၢၼ်ႇတီႈလႂ်။ ၶေႃႈထီႉသွင် တေလၢတ်ႈထိုင် ပၺ်ႇၺႃႇ တွၼ်ႈတႃႇတေႁႃႁၼ် ၶၼ်ႇထႃႇႁႃႈပိူင်ၼၼ်ႉ ပဵၼ်ဢီႈသင်၊ ပၺ်ႇၺႃႇၼၼ်ႉ တေႁဵတ်းၸိူင်ႉႁိုဝ် ႁႂ်ႈမၼ်းၵိူတ်ႇၶိုၼ်ႈမီးမႃး ၼႂ်းၶၼ်ႇထႃႇႁႃႈပိူင်။ ဢၼ်ၼႆႉၵေႃႈ လမ်ႇလွင်ႈၼႃႇ။ ပုတ်ႉထၽႃႇသႃႇ ဢၼ်ဝႃႈၼႆႉ ၵိူတ်ႇၶိုၼ်ႈမႃးတီႈလႂ်ယဝ်ႉ။ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇ ဢၼ်ဝႃႈၼၼ်ႉ လုၵ်ႉတီႈမေႃၽိုၵ်း မေႃႁူႉၸၵ်း ပၺ်ႇၺႃႇသွင်ပိူင်သေလႄႈ မေႃဢဝ် ႁႂ်ႈမၼ်းပဵၼ်သမ်ႇပတ်ႉတိ ဢုၵ်ႉၸႃႇၼႂ်းတူဝ်ႁဝ်း။ ပေႃးဝႃႈမၼ်းပဵၼ်ဢုၵ်ႉၸႃႇၼႂ်းတူဝ်ႁဝ်းယဝ်ႉၼႆ ပွင်ႇဝႃႈ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇၸႅတ်ႈ၊ ပဵၼ်လုၵ်ႈႁၵ်ႉၽြႃးပဵၼ်ၸဝ်ႈ ၵႂႃႇၸွမ်းၽြႃးပဵၼ်ၸဝ်ႈ။ ၶေႃႈထီႉသၢမ် ၶေႃႈထီႉသၢမ်သမ်ႉ ပွၵ်ႇဝႃႈ ၶၼ်ႇထႃႇႁႃႈပိူင် လႄႈ ပၺ်ႇၺႃႇသွင်ပိူင်ၼႆႉ ၶဝ်ႁဵတ်းၵၢၼ်ၸိူင်ႉႁိုဝ်လႄႈ ၸင်ႇလႆႈႁွတ်ႈထိုင်ၵႂႃႇ တီႈမၵ်ႉၽူဝ်ႇၼိပ်ႉပၢၼ်ႇ။ ပေႃးဝႃႈႁဝ်းႁူႉၸၵ်းၶၼ်ႇထႃႇႁႃႈပိူင် ႁဝ်းႁူႉၸၵ်းပၺ်ႇၺႃႇသွင်ပိူင် ၵူၺ်းၵႃႈဢမ်ႇႁူႉဝႃႈ ၶဝ်ႁဵတ်းၵၢၼ်ၸိူင်ႉႁိုဝ်ၼႆ ႁူႉၵေႃႈႁူႉလၢႆလၢႆၼႃႇ၊ ႁူႉၵေႃႈႁူႉလၢႆလၢႆ ဢမ်ႇမေႃႁဵတ်း။ မိူၼ်ၸိူင်ႉၼင်ႇႁဝ်းႁဵတ်းၽၵ်းဢႃႉ ႁဵတ်းၼမ်ႉၽိတ်ႉၼႆၼေႃႈ၊ ႁဝ်းႁူႉဝႃႈ ထူဝ်ႇၼဝ်ႈၸိူင်ႉႁိုဝ် မၢၵ်ႇၽိတ်ႉၸိူင်ႉႁိုဝ် ၵူၺ်းၵႃႈဢမ်ႇႁူႉဝႃႈ တေႁဵတ်းႁိုဝ်ႁႂ်ႈမၼ်းဝၢၼ်။ ဢၼ်ၼၼ်ႉဝႃႈ လၢႆးတိုဝ်းၵမ်ၼႆႉ လၢႆးဢဝ်ပၺ်ႇၺႃႇလႄႈ ၶၼ်ႇထႃႇၼႆႉ မႃးတိုဝ်းၵမ် ႁႂ်ႈမၼ်းထၢင်ႇၸႅင်ႈၶိုၼ်ႈမႃး ၼႂ်းတူဝ်ၼႂ်းၸႂ်ႁဝ်း သၢမ်လွင်ႈသၢမ်တၢင်း။ ၵွပ်ႈၼၼ်လႄႈ ၼႂ်းဝၼ်းမိူဝ်ႈၼႆႉၼႆႉ ပွင်ႇဝႃႈ ႁဝ်းတေလႆႈႁူႉၸၵ်း တီႈဢၼ် လိုၵ်ႉလမ်ႇ ၶမ်ႇၽီႇၶမ်ႇၽႃႇၼႃႇ၊ တီႈဢၼ်လဵၵ်ႉၼွႆႉ ယွႆႈယႅမ်ႉ ၼူၼ်းၽွင် ၼႆဝႃႈၼႃႇ။ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ပဵၼ်ၸိူင်ႉၼၼ်ၼႃႇ။ လဵၵ်ႉၼွႆႉ ၼူၼ်းၽွင် ဢေႇမၢင်ၼႆႉ။ ၵွပ်ႈၼၼ်လႄႈ ပေႃးဝႃႈ တၵႃႇႁဝ်းၶဝ်ၼႆႉ ယေႃးၵီႇႁဝ်းၶဝ်ၼႆႉ လႆႈမႃးၽိုၵ်းၵမ်တြႃး ဢၼတ်ႉတၼႆႉ ပွင်ႇဝႃႈ ႁဝ်းၶဝ်ႈမႃးႁွတ်ႈထိုင် ၸမ်ၼိပ်ႉပၢၼ်ႇသုတ်းယဝ်ႉၼႃႇ၊ ၸမ်ၼိပ်ႉပၢၼ်ႇသေပိူၼ်ႈသုတ်းယဝ်ႉ။ ၵွပ်ႈသင်လႄႈၼႆ သႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ပဵၼ်သႃႇသၼႃႇ ပေႃးဝႃႈတင်းမူတ်းတင်းပိတ်းၵေႃႈဝႃႈ ပဵၼ်ၽူႈၶူၼ်ႉႁႃ ႁူႉႁၼ်ၸႅင်ႈလႅင်း ၶဝ်ႈၸႂ်ယွမ်းႁပ်ႉ ဢၼတ်ႉတ ဢၼတ်ႉတ။ ၵႂၢမ်းသွၼ်ၽြႃးပဵၼ်ၸဝ်ႈ တီႈဢၼ်လိုၵ်ႉလမ်ႇ ၵမ်ႇၽီႇၵမ်ႇၽႃႇၼႆႉ ႁွင်ႉဝႃႈပဵၼ်ပရမတ်ႉၼႆႉၼႃႇ၊ ပရမတ်ႉ ပရမတ်ႉ ပွင်ႇဝႃႈ ပဵၼ်ၼိူဝ်ႉၵႅၼ်ႇ လွၼ်ႉၵႅၼ်ႇ ဢၼ်တႄႉတႄႉၼႆႉၼႃႇ၊ ၼိူဝ်ႉၵႅၼ်ႇ လွၼ်ႉၵႅၼ်ႇ ၼိူဝ်ႉၼႂ်းတႄႉတႄႉ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်း 10 ဝၼ်း 11 ဝၼ်းၼႆႉ ယေႃးၵီႇႁဝ်းၶဝ် တင်းမူတ်းတင်းသဵင်ႈ တေလႆႈထွမ်ႇငိၼ်းသေၵေႃႈ ဢဝ်မႃးတိုဝ်းၵမ်လႆႈၵမ်းလဵဝ်ၼႆႉ ပွင်ႇဝႃႈ တီႈဢၼ်သြႃႇၸဝ်ႈၶဝ် ႁေႃးမွၵ်ႇလၢတ်ႈ လႄႈ တီႈဢၼ်တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၼင်ႈတိုဝ်းၵမ်ယူႇၼၼ်ႉ ပဵၼ်ဢၼ်လဵဝ်ၵၼ် ပဵၼ်ဢၼ်လဵဝ်ၵၼ်။ ပွင်ႇဝႃႈ ထွမ်ႇတၢင်းႁူ ယဝ်ႉၵေႃႈ မႃးတူၺ်းတီႈၸႂ်။ မၼ်းၸင်ႇၵႂႃႇဝႃႈ ပရိယတ်ႉပတိပတ်ႉၼႆႉ ပရိယတ်ႉပတိပတ်ႉယဝ်ႉၼႆႉ ပတိဝေႇထ ဝႃႈၽွၼ်းလီၼႆႉ ၵေႃႈၵိူတ်ႇၶိုၼ်ႈမႃး ၵူႈဝၼ်း ၵူႈဝၼ်းၼႆႉ ယၢင်ႈၵႂႃႇပႆၸူးၼိပ်ႉပၢၼ်ႇ ၵူႈဝၼ်းၼႆႉ။ ၵွပ်ႈၼၼ်လႄႈ ၼႂ်းၶၢဝ်းတၢင်း တီႈႁဝ်းမႃးတိုဝ်းၵမ်ၼႆႉၼႆႉ တၵႃႇႁဝ်းၶဝ် တေလႆႈငိၼ်း ထမ်းပရမတ်ႉ ထမ်းပရမတ်ႉ တီႈဢၼ်ႁႃထွမ်ႇငၢႆႈၼႃႇ ႁႃထွမ်ႇလႆႈယၢပ်ႇ။ ၵွပ်ႈသင်လႄႈၼႆ ပေႃးႁဝ်းဢမ်ႇလႆႈၽိုၵ်း ႁဝ်းဢမ်ႇလႆႈမႃးၶဝ်ႈမႃးပၢင်တြႃးၼႆ မၼ်းၵေႃႈဢမ်ႇၸၢင်ႈလၢတ်ႈၼႃႇ။ ၵွပ်ႈဝႃႈမၼ်းလဵၵ်ႉဢေႇ ယွႆႈယႅမ်ႉ ၼူၼ်းၽွင် ဢၼ်ဝႃႈၼၼ်ႉၼႃႇ မၼ်းႁၼ်လႆႈယၢပ်ႇ မၼ်းႁူႉလႆႈယၢပ်ႇ မၼ်းၶဝ်ႈၸႂ်လႆႈယၢပ်ႇၼႃႇ။ ၵူၺ်းၵႃႈ ပေႃးဝႃႈႁဝ်းမႃးလႆႈၽိုၵ်း မႃးလႆႈၶဝ်ႈမႃးၼႂ်းပၢင်တြႃး ၸိူင်ႉၼႆၼႆႉ ပွင်ႇဝႃႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ထွမ်ႇယဝ်ႉထွမ်ႇထႅင်ႈ ၽိုၵ်းယဝ်ႉၽိုၵ်းထႅင်ႈ မၼ်းတေႁဵတ်းႁႂ်ႈၸႅင်ႈလႅင်းၵႂႃႇလွႆးလွႆး တေႃႇႁွတ်ႈထိုင် တီႈၽြႃးပဵၼ်ၸဝ်ႈသွၼ် ယဝ်ႉဢွၼ်ႁွတ်ႈ ႁွင်ႉဝႃႈ ၼိပ်ႉပၢၼ်ႇၵတ်းယဵၼ်ၼႃႇ။ တီႈလၢတ်ႈမႃးမိူဝ်ႈၶမ်ႈ ဢွၼ်တၢင်းသုတ်းဝႃႈ ၼိပ်ႉပၢၼ်ႇၵတ်းယဵၼ်ၼၼ်ႉၵေႃႈ ႁႃတီႈလႂ်ၼႆ ႁႃတီႈၼႂ်းၶၼ်ႇထႃႇၼႆႉယဝ်ႉ။ ၵူၺ်းၵႃႈ ၶၼ်ႇထႃႇႁႃႈပိူင်ၼႆႉ မိူဝ်ႈၵေႃႇၸႃႉတီႈႁဝ်းဢမ်ႇပႆႇလႆႈႁူပ်ႉထူပ်းသႃႇသၼႃႇ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ဢမ်ႇမီးၼိပ်ႉပၢၼ်ႇၼႃႇၶႃႈၵွၼ်ႇၼႃႇ။ ဢမ်ႇမီး သမ်ႉမီးသင်လႃႇ မီးသမ်ႇသႃႇရ ဝူတ်ႈတုၵ်ႉၶ လၢဝ်းလႄႇ လႄႇဝၢႆႇ တႄႇပဵၼ်လူႉ မီးၼၼ်ႉၵူၺ်း။ ပေႃးဝႃႈ ပၼ်ႇယူႇၼႂ်းၶၼ်ႇထႃႇႁႃႈပိူင်ၼႆႉ ၶၼ်ႇထႃႇႁႃႈပိူင် ၶဝ်ၵေႃႈပၼ်ႇယူႇပၼ်ႇမႃးယူႇတိၵ်းၼႆႉ။ ၶၼ်ႇထႃႇႁႃႈပိူင် တီႈဢၼ်ႁဝ်းမႃးႁဵၼ်းႁူႉသေလႄႈ မႃးၽိုၵ်းၼႆႉၼႆႉ ဢမ်ႇၸႂ်ႈဝႃႈပဵၼ်တီႈဢၼ်ႁဝ်းႁၼ်လႆႈ ယိပ်းၵမ်လႆႈ တီႈတႃၼိူဝ်ႉ မိုဝ်းၶႅၼ်ၶႃႁဝ်းၼႆႉ မၼ်းလိုၵ်ႉလူင်းသေၶႅၼ်ၶႃႁူဝ်တူဝ် သေၵေႃႈ ၶဝ်ႈၵႂႃႇထိုင်သၽႃႇဝပရမတ်ႉ တီႈဢမ်ႇမီးတူဝ် ၵူၺ်းၵႃႈသမ်ႉမီးယူႇ။ ဢၼ်တီႈဢမ်ႇမီးတူဝ်သေယဝ်ႉလႄႈ သမ်ႉမီးယူႇၼၼ်ႉ ႁွင်ႉဝႃႈပဵၼ်သၽႃႇဝ ပဵၼ်ဢၼတ်ႉတ ပဵၼ်ပရမတ်ႉ ပဵၼ်သၸ်ႉၸႃႇ။ ပဵၼ်သၽႃႇဝ ပွင်ႇဝႃႈ ၶဝ် ၶၼ်ႇထႃႇႁႃႈပိူင်ၼႆႉ ၶဝ်ဢမ်ႇမိူၼ်ၵၼ် ၵူၺ်းၵႃႈ ႁူမ်ႈၸူႉတုမ်ၵၼ်ယူႇသေၵေႃႈ ႁဵတ်းၵၢၼ်ၽႂ်ၽႂ်မၼ်းမၼ်းယူႇ။ တီႈၶဝ်ႁဵတ်းၵၢၼ်ၽႂ်ၽႂ်မၼ်းမၼ်းယူႇၼၼ်ႉၵေႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈမႂ်း ဢမ်ႇၸႂ်ႈၶႅၼ် ဢမ်ႇၸႂ်ႈၶႃ ဢမ်ႇၸႂ်ႈတူဝ် ဢမ်ႇၸႂ်ႈပိူၼ်ႈ မၼ်းပဵၼ်ႁင်းမၼ်း မၼ်းပဵၼ်ႁင်းမၼ်း ပဵၼ်ၶွင်ၽႂ်ၶွင်မၼ်း။ လႄႈၵေႃႈ ႁဝ်းၶဝ်ၼင်ႈမႃးလၢႆဝၼ်းယဝ်ႉၵေႃႈ တေႁၼ်ဝႃႈ တီႈဝႃႈမၼ်းပဵၼ်ႁင်းၽႂ်ႁင်းမၼ်း ပဵၼ်ၶွင်ၽႂ်ၶွင်မၼ်း ဢမ်ႇၸႂ်ႈၶွင်ၵဝ်ၼႆ တေထၢင်ႇၸႅင်ႈၶိုၼ်ႈမႃးၼႂ်းၸႂ်ႁဝ်းလွႆးလွႆးၼႃႇ။ ၶၼ်ႇထႃႇႁႃႈပိူင်ၼႆႉ ၶေႃႈထီႉၼိုင်ႈဝႃႈ မိူၼ်ၸိူင်ႉၼင်ႇ ထၢတ်ႈလိၼ် ထၢတ်ႈလိၼ် ႁဝ်းႁဵတ်းသင်လႄႈ တေလႆႈၼင်ႈလပ်းတႃၼႆႉ ၵွပ်ႈဝႃႈ ပေႃးမိုၼ်းတႃၼႆႉ မၼ်းႁၼ်ထၢတ်ႈလိၼ်ၼႃႇ။ ႁၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ဢဝ်မၢၵ်ႇတႃႁဝ်းၼႆႉႁၼ် ဢဝ်မၢၵ်ႇတႃၼိူဝ်ႉတႃၼင်ၼႆႉႁၼ်။ ပေႃးမုၼ်ထီးလၢတ်ႈယူႇတႃႇသေႇဝႃႈ ထၢတ်ႈလိၼ် သၽႃႇဝ သၽႃႇဝထၢတ်ႈလိၼ် သၽႃႇဝဢၼတ်ႉတ သၽႃႇဝပရမတ်ႉ သၽႃႇဝသၸ်ႉၸႃႇၼၼ်ႉ ဢဝ်တႃၼိူဝ်ႉတႃၼင် တူၺ်းဢမ်ႇႁၼ်၊ ဢဝ်မၢၼ်ႇၽီလူးလူင် သွင်ႇတူၺ်းၵႂႃႇၵေႃႈ ဢမ်ႇႁၼ်၊ ဢဝ်တႃၽီ တီႈဝႃႈ တိပ်ႉပၸၵ်ႉၶု ဢၼ်ဝႃႈ တူၺ်းၵေႃႈဢမ်ႇႁၼ်။ ၵွပ်ႈၼၼ်လႄႈ ပွင်ႇဝႃႈ ၵူၼ်းၵေႃႈတႃမွတ်ႇ ၽီသၢင်ၵေႃႈတႃမွတ်ႇၼႆႉ။ ဢၼ်သင်မွတ်ႇၼႃႇ မွတ်ႇမၢၵ်ႇတႃပုတ်ႉထၼႆႉ တီႈဢၼ်တေလၢတ်ႈၵႂႃႇတၢင်းၼႃႈ မႃး မွတ်ႇမၢၵ်ႇတႃၽြႃးပဵၼ်ၸဝ်ႈ တီႈဢၼ်ပုတ်ႉထၸဝ်ႈ ၶုပ်ႉလႆႈ သပ်ႉပၺ်ႇၺုတၺၢၼ်ႇ မိူဝ်ႈလိူၼ်ႁူၵ်းမူၼ်း မိူဝ်ႈဢႃႇယုၸဝ်ႈလႆႈ 35 ပီၼႆႉ မွတ်ႇတင်းမူတ်းၼႆႉ။ ၵေႃႈမႃးလႄႈ သၽႃႇဝၶွင်ထၢတ်ႈလိၼ် ႁဝ်းၼင်ႈသေၼႆႉ တၵႃႇၶဝ် တေႁပ်ႉႁူႉလႆႈၼႃႇ တေႁပ်ႉႁူႉလႆႈ မၼ်း ၼၵ်းၼၵ်းဝႆႉ ႁဝ်းၼင်ႈႁဝ်းၼၵ်းၼၵ်း မၢင်ပွၵ်ႈၵေႃႈ ဝဝ်ဝဝ်ၼႆႉ မၢင်ပွၵ်ႈၵေႃႈ ၶႅင်ၶႅင်ၼႆႉ ၼင်ႈၵေႃႈ ၶႅင်ၶႅင် မၢင်ပွၵ်ႈၵေႃႈ ၼင်ႈၵေႃႈ ဢူၼ်ႈယုမ်ႉယုမ်ႉၼႆႉ ဢၼ်ၼၼ်ႉၼေႃႈ သၽႃႇဝထၢတ်ႈလိၼ် ႁဝ်းႁူႉလႆႈႁင်းႁဝ်း ႁဝ်းမႃးႁူႉၶွင်ႁဝ်းၼႆႉ ပၸ်ႉၸတင်ႇ ဝႃႈၼႃႇ မၼ်းပေႃႇၽုတ်းၶိုၼ်ႈမႃး ႁူႉႁင်းၽႂ်ႁင်းမၼ်း ပဵၼ်ၶွင်ၽႂ်ၶွင်မၼ်းၼႆႉ သၽႃႇဝထၢတ်ႈလိၼ်ၼၼ်ႉ ပေႃးဝႃႈ ၼၵ်းမဝ်ၼႆႉ ၼၵ်းၼႆႉ မၼ်းၸႂ်ႈၼၵ်းမဝ် ပေႃးႁဝ်းတူဝ်ၶိင်းႁဝ်းၼႆႉ ၼၵ်းၼႆႉ ၼၵ်း တၵႃႇၶဝ်ၼင်ႈၼၵ်းၼၵ်း မၢင်ပွၵ်ႈၵေႃႈ တူဝ်ႁဝ်းၼႆႉ ဝဝ်ထူင်ထူင်ၼႆႉ မၢင်ပွၵ်ႈၵေႃႈ ၼင်ႈယူႇတီႈ ၼိူဝ်တီႈၼင်ႈႁဝ်းၵေႃႈ မၼ်းဢူၼ်ႈဢူၼ်ႈဝႆႉ မၢင်ပွၵ်ႈၵေႃႈ မၼ်းၶႅင်ၶႅင်ဝႆႉ တီႈဢၼ်ႁူႉဢူၼ်ႈႁူႉၶႅင် ၶိုၼ်ႈမႃးၸိူင်ႉၼၼ်ၼၼ်ႉ ႁဝ်းဝႃႈ ဢႃႇၵႃႇရ ၸိူင်ႉၼၼ် ႁဝ်းဝႃႈ ပဵၼ်ထၢတ်ႈလိၼ်။ ပေႃးဝႃႈမီးယူႇၸိူင်ႉၼၼ် ပွင်ႇဝႃႈ ႁဝ်းမီးထၢတ်ႈလိၼ်ယူႇၼႂ်းတူဝ်ႁဝ်းၼႃႇ။ ဢၼ်ၼၼ်ႉဝႃႈ ထၢတ်ႈလိၼ် သၽႃႇဝ ပရမတ်ႉ ဢၼတ်ႉတၼႃႇ။ ဢမ်ႇၸႂ်ႈၶႅၼ်ၼႃႇ တၵႃႇၼႃႇ၊ ဢမ်ႇၸႂ်ႈၶႃ၊ ဢမ်ႇၸႂ်ႈၵူၼ်ႈ၊ ဢမ်ႇၸႂ်ႈႁူဝ်၊ ဢမ်ႇၸႂ်ႈတၢင်းသၢႆႉတၢင်းၶႂႃ။ မၼ်းပဵၼ်သၽႃႇဝ တီႈဢၼ်ယိပ်းဢမ်ႇလႆႈ ၵမ်ဢမ်ႇလႆႈ ႁၼ်ဢမ်ႇလႆႈ ၵူၺ်းၵႃႈသမ်ႉမီးယူႇၼႃႇ။ ဢၼ်ၼၼ်ႉ သၽႃႇဝထၢတ်ႈလိၼ် မၼ်းပဵၼ်ႁင်းမၼ်း တၵႃႇၶဝ်ၼႃႇ။ သၽႃႇဝထၢတ်ႈလိၼ်ၼႆႉ ပဵၼ်ႁင်းမၼ်း၊ မၼ်းတေၼၵ်းႁိုဝ် မၼ်းတေဝဝ်ႁိုဝ် မၼ်းတေဢူၼ်ႈႁိုဝ် မၼ်းတေၶႅင်ႁိုဝ် ဢမ်ႇဝႃႈလႆႈ ဢမ်ႇသင်ႇလႆႈ ဢမ်ႇတင်ႈႁႂ်ႈမၼ်းပဵၼ် ႁိုဝ် ဢမ်ႇ မၼ်းၵေႃႈ ႁႂ်ႈမၼ်းဢမ်ႇပဵၼ် ဢမ်ႇလႆႈ။ မၼ်းၶႂ်ႈၼၵ်းၵေႃႈၼၵ်းႁေ မၼ်းၶႂ်ႈဝဝ်ၵေႃႈဝဝ်ႁေ မၼ်းၶႂ်ႈဢူၼ်ႈၵေႃႈဢူၼ်ႈႁေ မၼ်းၶႂ်ႈၶႅင်ၵေႃႈၶႅင်ႁေ ဢမ်ႇႁူႉမိူဝ်ႈလႂ်မၼ်းပဵၼ်။ ဢၼ်ၼၼ်ႉ ဢႃႇၵႃႇရမၼ်းပဵၼ်ၸိူင်ႉၼၼ် ဢႃႇၵႃႇရမၼ်းပဵၼ်ၸိူင်ႉၼၼ်။ သမ်ႉ ပေႃးမီးဢႃႇၵႃႇရၸိူင်ႉၼၼ် ႁဝ်းဝႃႈ မီးလၵ်ႉၶၼႃႇ တၵႃႇၶဝ် မီးပိၺ်ႇၺႃႇ ၽိုၵ်းမႃးလၢႆဝၼ်းၼႃႇ လၵ်ႉၶၼႃႇမၼ်းဝႃႈ လႅၵ်ႈလၢႆႈ ပဵၼ်လူႉ ၼၵ်း ႁႂ်ႈၼၵ်းယူႇတႃႇသေႇၵေႃႈ ဢမ်ႇၸႂ်ႈ၊ မဝ်ၼႆႉ ႁႂ်ႈမဝ်တႃႇသေႇၵေႃႈ ဢမ်ႇၸႂ်ႈ၊ ၶႅင် ႁႂ်ႈၶႅင်တႃႇသေႇၵေႃႈ ဢမ်ႇၸႂ်ႈ၊ မိူဝ်ႈၵႆႈဢမ်ႇၶႅင် ၵမ်းၼႆႉၶႅင်။ ဢူၼ်ႈၼႆႉၵေႃႈ ႁႂ်ႈဢူၼ်ႈတႃႇသေႇၵေႃႈ ဢမ်ႇၸႂ်ႈ၊ မၼ်းလၢႆႈၶၢႆႉ မၼ်းမေႃလၢႆႈၶၢႆႉ မၼ်းလႅၵ်ႈလၢႆႈယူႇတႃႇသေႇၼႆႉ။ ၵႂၢမ်းပႃႇလိႁွင်ႉဝႃႈ ဢၼိၸ်ႉၸၼႆႉ ပဵၼ်လူႉ၊ တုၵ်ႉၶ ပွင်ႇဝႃႈ လၢႆႈၶၢႆႉ၊ ဢၼတ်ႉတၼႆႉ ပွင်ႇဝႃႈ ဢမ်ႇမီးတူဝ် ဢမ်ႇမီးတူၼ် ဢမ်ႇမီးၼမ်ႉ ဢမ်ႇမီးတူဝ်ၼႆႉၼေႃႈ၊ ဢမ်ႇမီးဝႃႈပဵၼ်ၵဝ် ပဵၼ်ၶွင်ၵဝ်၊ ဢမ်ႇမီးပိူၼ်ႈဝႃႈပဵၼ်ပိူၼ်ႈ၊ မၼ်းပဵၼ်ႁင်းမၼ်းၼႆႉ မၼ်းပဵၼ်ႁင်းမၼ်း။ ပေႃးဝႃႈ တၵႃႇၶဝ်ယင်းမီးသၽႃႇဝၶွင်ထၢတ်ႈလိၼ်ႁဵတ်းၵၢၼ်ယူႇ ပွင်ႇဝႃႈ ၼၼ်ႉယဝ်ႉ ပဵၼ်တၢင်းၵႂႃႇၼိပ်ႉပၢၼ်ႇ။ ႁဝ်းတင်ႈၸႂ်ႁဝ်း ႁႂ်ႈမၼ်းမိူၼ်မိူဝ်ႈၵူႈပွၵ်ႈၼႃႇ။ မိူဝ်ႈၵူႈပွၵ်ႈၼႆႉ ပေႃးဝႃႈၼၵ်း ႁဝ်းဝႃႈပဵၼ်ႁဝ်းၼၵ်း၊ ဝဝ် ႁဝ်းဝႃႈပဵၼ်ႁဝ်းဝဝ် ပဵၼ်ၵဝ်ဝဝ်ၼႆၼႃႇ။ ပေႃးဝႃႈၶႅင် ပဵၼ်ၶႃၶႅင်၊ ဢူၼ်ႈ ပဵၼ်ၶႃဢူၼ်ႈ ပဵၼ်တီႈၼၼ်ႈတီႈၼႆႈၼႆႉ။ ၵူၺ်းၵႃႈ ပေႃးဝႃႈႁဝ်းမႃးၼင်ႈဝိပသ်သၼႃႇ ႁဝ်းတေႁူႉဝႃႈ ဢေႃႈ ၼႆႉ မၼ်းပဵၼ်သၽႃႇဝထၢတ်ႈလိၼ် မၼ်းပဵၼ်ႁင်းမၼ်းၼႃႇ။ ဢၼ်ၼႆႉမီးယူႇၼႂ်းတူဝ်ႁဝ်းၶိင် ႁင်းၽႂ်မၼ်း၊ မၢင်ပွၵ်ႈၵေႃႈပေႃႇၽုတ်းမႃး မၢင်ပွၵ်ႈၵေႃႈဢမ်ႇမီးၼႃႇ။ ၵူၺ်းၵႃႈ ပေႃးဝႃႈႁဝ်းၽိုၵ်းၵႂႃႇ ၺၢၼ်ႇပိၺ်ႇၺႃႇ ႁဝ်းၽိုၵ်းၵႂႃႇႁိုင်ႁိုင်ၼႃႇ မၼ်းတေမီးယူႇတႃႇသေႇ၊ မၢင်ပွၵ်ႈၼမ် မၢင်ပွၵ်ႈၵၢင်ၵၢင် မၢင်ပွၵ်ႈဢေႇ ပဵင်းၵၼ်ၼႃႇ။ ဢၼ်ၼႆႉႁွင်ႉဝႃႈ သၽႃႇဝထၢတ်ႈလိၼ်ၼႃႇ၊ သၽႃႇဝထၢတ်ႈလိၼ်ၼႃႇ ၶၼ်ႇထႃႇထီႉၼိုင်ႈၼႃႇ။ ၶၼ်ႇထႃႇထီႉၼိုင်ႈ ၵွင်ထီႉၼိုင်ႈၼႆႉ တီႈဢၼ်တၵႃႇၶဝ် လႆႈလူႇဢၢပ်ႈၶၼ်ႇထႃႇတီႈ ပုတ်ႉထ ထမ်ႇမ သင်ႇၶ ၵူႈဝၼ်းၵူႈဝၼ်းၼၼ်ႉ ပွင်ႇဝႃႈ ႁႂ်ႈ လူႇယဝ်ႉၼႆၵေႃႈ ႁႂ်ႈႁႃႁၼ်တီႈဢၼ်ႁဝ်းလူႇၼႃႇ။ ဢမ်ႇၸႂ်ႈဝႃႈ ႁဝ်းဝၵ်ႉဢဝ်ၼႂ်းဢႃႇၵၢတ်ႇၵၢင်ႁၢဝ်သေၵေႃႈ မႃးလူႇ ဢၼ်ၼၼ်ႉၵေႃႈ ပႆႇထုၵ်ႇ ပႆႇၸိုဝ်ႈ ပႆႇမႅၼ်ႈ။ ၵူၺ်းၵႃႈ ႁဝ်းႁၼ်ဢဝ်ၵမ်းၼႆႉ ႁဝ်းႁၼ် ဢေႃႈ ၼႆႉတီႈႁဝ်းလူႇ ၵူႈဝၼ်းၵူႈဝၼ်း ဢၼ်ၼႆႉႁွႆးၼႆႉ ႁႂ်ႈမၼ်းပွင်ႇၸႂ်ၼႃႇ။ ၶေႃႈထီႉသွင် ႁွင်ႉဝႃႈ ဝေႇတၼႃႇ။ ဝေႇတၼႃႇ ဝေႇတၼႃႇၼႆႉ ၵႂၢမ်းတႆးပွင်ႇဝႃႈ ၵိၼ် ၼႆဝႃႈၼႃႇ။ ၵိၼ် ဢမ်ႇၼၼ်ၵေႃႈ ႁပ်ႉပူၺ် ၼႆၵေႃႈ ႁပ်ႉပူၺ် တုင်းၶၢမ်ႇ ၼႃႇ။ ဝေႇတၼႃႇၼႃႇ ၵႂၢမ်းတႆး ႁပ်ႉ ၵိၼ် ႁပ်ႉပူၺ် တုင်းၶၢမ်ႇ ၼႃႇ။ ပဵၼ်ၸႂ်ၵေႃႈမႅၼ်ႈၼႃႇ။ မိူဝ်ႈၵႆႈၼၼ်ႉၼႃႇ ထၢတ်ႈလိၼ်ၼႃႇ ဢဝ်ထၢတ်ႈႁႂ်ႈၸႂ်ၵွၼ်ႇၼေႃႈ။ ထၢတ်ႈလိၼ်ၵေႃႈမႅၼ်ႈ ထၢတ်ႈလူမ်း ထၢတ်ႈလိၼ် ထၢတ်ႈၼမ်ႉ။ ထၢတ်ႈၼမ်ႉၼႆႉ မၼ်းလဵၵ်ႉဢေႇ ၽွင်ၼူၼ်းၼႃႇၼႆႉ ဢမ်ႇႁၼ်ငၢႆႈငၢႆႈၼႃႇၶႃႈၶဝ် ဢမ်ႇႁၼ်ငၢႆႈငၢႆႈ။ ၵေႃႈဝႃႈ ၸပ်းယၢႆႈၼႆႉၼႃႇ ၸပ်းယၢႆႈ တီႈဢၼ်ပဵၼ်ႁိူဝ်ႇ ပဵၼ်ၼမ်ႉမုၵ်ႈၼမ်ႉတႃ ၸိူဝ်းၼၼ်ႉ ႁဝ်းဝႃႈပဵၼ်ပၺ်ႇၺၢတ်ႈၼႃႇ ပဵၼ်ပိင်ႇၺၢပ်ႈ ဢၼ်ဝႃႈၼၼ်ႉၼႃႇ ဢမ်ႇပႆႇၸႂ်ႈပရမတ်ႉ ဢဝ်ၶေႃႈၼိပ်ႉပၢၼ်ႇလႆႈ။ ၵူၺ်းၵႃႈ တီႈဝႃႈမၼ်းၸပ်း မၼ်းယၢႆႈ ပွင်ႇဝႃႈ ဢဝ်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆးၼႆႉ မႃးတူႉၸုမ်ၵၼ်သေၵေႃႈ ႁႂ်ႈမၼ်းဢမ်ႇတႅၵ်ႇဢမ်ႇယၢႆႈၵၼ်ၼႆႉ ဢၼ်ၼၼ်ႉပဵၼ်ထၢတ်ႈၼမ်ႉ ပွင်ႇဝႃႈၸပ်း။ မိူဝ်ႈႁဝ်းပဵၼ်ၼႆၵေႃႈ မၼ်းၸပ်းယူႇ၊ မၢင်ပွၵ်ႈၵေႃႈ မၼ်းယၢႆႈ၊ ယၢႆႈၵေႃႈ ပွင်ႇဝႃႈမၼ်းပွႆႇတီႈဢၼ်လီဢမ်ႇလီၼၼ်ႉဢွၵ်ႇမႃး ယဝ်ႉၵေႃႈ ၸပ်းယၢႆႈ ၸပ်းယၢႆႈၼႆႉ ပေႃးဝႃႈသွင်မဵဝ်း ဢင်ႇၵႃႇရဢႃႇၵၢၼ်မၼ်းၸိူင်ႉၼၼ်ၼႆႉ လၵ်ႉၶၼႃႇၵေႃႈ မိူၼ်ထၢတ်ႈလိၼ်ၼၼ်ႉၼႃႇ မိူၼ်သင်ၼႆႉ ပဵၼ်ဢၼိၸ်ႉၸ ပွင်ႇဝႃႈ ဢမ်ႇမၼ်ႈပဵၼ်လူႉ၊ ပဵၼ်တုၵ်ႉၶ ပွင်ႇဝႃႈ လၢႆႈၶၢႆႉ၊ မၢင်ပွၵ်ႈၸပ်းၼမ် မၢင်ပွၵ်ႈၸပ်းဢေႇၼၼ်ႉၼႃႇ၊ ယၢႆႈ မၢင်ၵေႃႈယၢႆႈၼမ် ယၢႆႈဢေႇၼႃႇ။ ဝႃႈတုၵ်ႉၶ ဢၼတ်ႉတ ဢမ်ႇဢုပ်ႉပိူင်ႇလႆႈမိူၼ်ၵၼ်၊ ဢမ်ႇၸႂ်ႈတူဝ် ဢမ်ႇၸႂ်ႈတူၼ် ဢမ်ႇၸႂ်ႈၵဝ် ဢမ်ႇၸႂ်ႈမၼ်း ပဵၼ်သၽႃႇဝႁင်းမၼ်းၼႆႉ။ ဢၼ်ၼႆႉ ထၢတ်ႈၼမ်ႉၼႆႉ ဢဝ်ၵူၼ်းတီႈဢၼ်ၽိုၵ်း ပၵတိသႃႇဝၵၼႆႉ ဢမ်ႇႁၼ်ငၢႆႈငၢႆႈၼႃႇ။ ၵေႃႈဝႃႈမၼ်းလဵၵ်ႉဢေႇ ဢေႇမၢင် ၼူၼ်းၽွင်ႁႅင်းၼႃႇၼႆႉ။ ၵူၺ်းၵႃႈ မၢၵ်ႇတႃပုတ်ႉထၸဝ်ႈၼႆႉ ႁၼ်မူတ်းၼႃႇ။ မၢၵ်ႇတႃဢၵသႃႇဝၵၸဝ်ႈၼႆႉၵေႃႈ ႁၼ်မူတ်းၼႃႇ။ ၵူၺ်းၵႃႈႁဝ်း မၢၵ်ႇတႃတီႈဝႃႈပဵၼ်သႃႇဝၵ ပၵတိ ဢၼ်ၼၼ်ႉၼႃႇ ႁၼ်ယၢပ်ႇၼႃႇၼႆႉ။ ထၢတ်ႈ ရူႇပထၢတ်ႈ ထၢတ်ႈထီႉသွင် ထၢတ်ႈထီႉသၢမ်ၼႃႇဝႃႈ ထၢတ်ႈလူမ်းၼႃႇ ထၢတ်ႈလူမ်း ထၢတ်ႈလူမ်းၼႆႉ ၼမ်သေပိူၼ်ႈၼႃႇၶႃႈၶဝ်။ ဢဝ်မႃးၼင်ႈၼႆႉ ၵမ်ႈၼမ်ၼႆႉ ပဵၼ်ထၢတ်ႈလူမ်း။ ထၢတ်ႈလူမ်းၼႆႉ မီးၼမ်ၼႃႇ၊ မီးၸဵပ်း မီးၵႅၼ်ႇ မီးတူင်ႉ မီးတွတ်ႇ မီးၼဵတ်း မီးသၢၼ်ႇ မီးသၼ်ႇ မီးဝႆ မီးၶဝ်ႈ မီးဢွၵ်ႇ မီးၶိုၼ်ႈ မီးလူင်း မီးသၼ်ႇ မီးဝႆ။ ၸႃႉၸိူဝ်းတင်းမူတ်းတင်းသဵင်ႈၼႆႉ ဢႃႇၵႃႇရမၼ်း ပဵၼ်ၸိူင်ႉၼႆၼေႃႈ၊ ပဵၼ်ဝႃႈ ပဵၼ်ထၢတ်ႈလူမ်း ပဵၼ်ထၢတ်ႈလူမ်း မီးယူႇ လူမ်းထူၺ်ႈၸႂ် တၵႃႇၶဝ်တူၺ်း ၵမ်းၶဝ်ႈႁေ ၵမ်းဢွၵ်ႇႁေ ၵမ်းၸီႉတီႈၼၼ်ႈ တမ်တီႈၼၼ်ႈ တွတ်ႇတီႈၼႆႈ ၵမ်းၸဵပ်းႁေ ၵမ်းႁၢႆႁေ ၵမ်းမူၺ်ႈႁေ ဢၼ်ၼႆႉ တင်းမူတ်းတင်းသဵင်ႈၼႆႉ ႁဝ်းဝႃႈ ပဵၼ်ထၢတ်ႈလူမ်း။ ပေႃးဝႃႈ တၵႃႇၶဝ် တိုၵ်ႉမီးထၢတ်ႈလူမ်းယူႇ ပွင်ႇဝႃႈ ႁဝ်းၵႂႃႇၼိပ်ႉပၢၼ်ႇလႆႈ ၵႂႃႇၼိပ်ႉပၢၼ်ႇလႆႈ။ ၵူၼ်းတီႈဢမ်ႇမီးထၢတ်ႈလူမ်း ႁဵတ်းၵၢၼ်ၼၼ်ႉ ၵႂႃႇၼိပ်ႉပၢၼ်ႇလႆႈ ၵွပ်ႈဝႃႈ မၼ်းႁူႉဝႃႈ တေဢဝ်ပၺ်ႇၺႃႇၼႆႉ ၵႂႃႇႁဵတ်းၵၢၼ်တီႈလႂ်ၼႃႇ။ ၵွပ်ႈၼၼ်လႄႈ ပေႃးဝႃႈႁဝ်းမႃးၼင်ႈဢဝ်ၼႆႉ မီးၸဵပ်း မီးၵႅၼ်ႇ မီးမူၺ်ႈ မီးၵတ်း မီးလူမ်းထူၺ်ႈၸႂ်ၼႆႉ ၼၼ်ႉပွင်ႇဝႃႈ ႁဝ်းမီးထၢတ်ႈလူမ်းယူႇၼႂ်းတူဝ်ႁဝ်း။ ထၢတ်ႈလူမ်းၼႆႉၵေႃႈ ပဵၼ်သင်ၼႆႉ ပဵၼ်ဢၼိၸ်ႉၸ ဢမ်ႇမၼ်ႈပဵၼ်လူႉ ၵမ်းပဵၼ်တီႈၼၼ်ႈ ၵမ်းပဵၼ်တီႈၼႆႈ ၵမ်းၸဵပ်း ၵမ်းမႆႈ ၵမ်းၵတ်း လူမ်းထူၺ်ႈၸႂ် ၵမ်းၶဝ်ႈႁေ ၵမ်းဢွၵ်ႇႁေၼႆႉ ဢမ်ႇမၼ်ႈၼႆႉ ပဵၼ်လူႉ ပဵၼ်လူႉ လၢႆႈၶၢႆႉ လူမ်းထူၺ်ႈၸႂ် မဵဝ်းလဵဝ်ၵေႃႈယဝ်ႉ။ လၢႆႈၶၢႆႉ ပွင်ႇဝႃႈ ႁႂ်ႈထူၺ်ႈၸႂ်မၢၼ်ႇမၢၼ်ႇတႃႇသေႇ ၵေႃႈႁဵတ်းဢမ်ႇလႆႈ။ မၢင်ပွၵ်ႈထူၺ်ႈၸႂ်ႁႅင်း မၢင်ပွၵ်ႈထူၺ်ႈၸႂ်ယၢဝ်း မၢင်ပွၵ်ႈထူၺ်ႈၸႂ်ဢေႇ မၢၼ်ႇၼႃႇ။ ဢၼ်ၼၼ်ႉ ႁဝ်းဝႃႈပဵၼ်တုၵ်ႉၶၼႆႉ ဝႃႈၵႂၢမ်းတႆးႁဝ်းငၢႆႈငၢႆႈၼႃႇ။ တုၵ်ႉၶ ပွင်ႇဝႃႈ မၼ်းလၢႆႈၶၢႆႉ မၢၼ်ႇတႄႉ မဵဝ်းဝႃႈ မၢၼ်ႇၸႂ်မဵဝ်း မိူၼ်ၸိူင်ႉၼႃႇလီႇၼႃႇ၊ ၼႃႇလီႇတႄႉ မၢၼ်ႇၵႂႃႇမၢၼ်ႇ။ လူမ်း ထၢတ်ႈလူမ်းၼႆႉၵေႃႈ မိူၼ်ၵၼ် မၢၼ်ႇ မၼ်းပဵၼ်တုၵ်ႉၶၼႃႇ၊ မၼ်းလၢႆႈၶၢႆႉၵႂႃႇ လၢႆႈၶၢႆႉမႃး ပဵၼ်မဵဝ်း ပဵၼ်မဵဝ်း ၵမ်း ပဵၼ်ႁႅင်း ပဵၼ်ၵၢင်ၵၢင် ပဵၼ်ဢေႇဢေႇၼႆႉ။ ဢၼ်ၼၼ်ႉႁဝ်းဝႃႈ ထၢတ်ႈလူမ်းတီႈမီးပေႃႇၽိုတ်ႉ ပဵၼ်လူႉယူႇၼႂ်းၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၼႆႉ။ ထၢတ်ႈလူမ်းၼႆႉ ၼမ်သေပိူၼ်ႈၼႆႉ ပေႃးႁဝ်းမႃးၼင်ႈတြႃးၼႆႉၼႃႇ ထၢတ်ႈလူမ်းၼႆႉ သမ်ႉသေပိူၼ်ႈ ၵွပ်ႈၼၼ်လႄႈ ပေႃးဝႃႈႁဝ်းမႃးၼင်ႈယဝ်ႉၼႆ ထၢတ်ႈလူမ်း ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်းၼႆႉ မၼ်းပေႃႇ မၼ်းၵိူတ်ႇၶိုၼ်ႈမႃး မၼ်းပဵၼ်မႃးယူႇၼႆ ပွင်ႇဝႃႈၼႆ ႁဝ်းမီးၵၢၼ်ႁဵတ်းၼႃႇ။ ၵမ်းႁဝ်းတေ ၸင်ႇၵွႆႈဝႃႈ ႁဝ်းတေႁဵတ်းၵၢၼ်ၸိူင်ႉႁိုဝ်တီႈၼႆႈၼႃႇ။ ၶေႃႈထီႉသီႇၼႆႉ ႁဝ်းဝႃႈ ထၢတ်ႈၾႆးၼႃႇ ထၢတ်ႈၾႆး ထၢတ်ႈၾႆးၼႆႉ မီးဢင်ႇၵႃႇရၸိူင်ႉႁိုဝ်ၼႆ ၵတ်း မႆႈ ယဵၼ် ဢုၼ်ႇ ၵတ်း မႆႈ ယဵၼ် ဢုၼ်ႇ ၼႆႉ မီးသီႇမဵဝ်းၸိူင်ႉၼႆ။ ဢင်ႇၵႃႇရမၼ်းပဵၼ်ၸိူင်ႉၼၼ် မၢင်ၵမ်းၵတ်း မၢင်ၵမ်းမႆႈ မၢင်ၵမ်းဢုၼ်ႇ မၢင်ၵမ်းၼၢဝ်ၼႆႉ ပဵၼ်ၵႂႃႇပဵၼ်မႃးယူႇၸိူင်ႉၼႆၼႆႉ။ ထၢတ်ႈၾႆးၼႆႉၵေႃႈၼႆႉ ပဵၼ်သၽႃႇဝမိူၼ်ၵၼ်ၼႃႇ ပဵၼ်သၽႃႇဝ ပဵၼ်ရု ပဵၼ်ဢၼိၸ်ႉၸမိူၼ်ၵၼ် ဢမ်ႇမၼ်ႈမိူၼ်ၵၼ် ပဵၼ်တုၵ်ႉၶမိူၼ်ၵၼ် လၢႆၶၢႆႉမိူၼ်ၵၼ်ၼႃႇ ပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆႉ ဢမ်ႇၸႂ်ႈၵဝ် ဢမ်ႇၸႂ်ႈမႂ်း ဢမ်ႇၸႂ်ႈၽႂ် မၼ်းပဵၼ်ႁင်းမၼ်း ဝႃႈၼၼ်ၼႃႇ မၼ်းပဵၼ်ႁင်းမၼ်းၼႃႇ ထၢတ်ႈ ၵေႃႈလႄႈ ၶၼ်ႇထႃႇႁႃႈပိူင်ၼႆႉ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺႃႇၼၼႆႉ ရုပ်ႈၼႆႉ ပွင်ႇဝႃႈ လၢႆၶၢႆႉၼႆႉၼႃႇ ၵႂၢမ်းတႆးၼႃႇ လၢႆၶၢႆႉ ပွင်ႇဝႃႈ ႁဝ်းမီးထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ယူႇၼႂ်းတူဝ် ပွင်ႇဝႃႈ ႁဝ်းမီးထၢတ်ႈဢၼ်လၢႆၶၢႆႉ ဢမ်ႇမီးၽႂ်ယူႇၼွၵ်ႈၼိူဝ်သေ လွင်ႈဢၼ်လၢႆၶၢႆႉၶွင်ထၢတ်ႈတင်းသီႇပိူင်ၼႆႉ ၵူႈၵေႃႉၵူႈၵူၼ်း ၸဵမ်ၵူၼ်း ၸဵမ်ၽီ ၸဵမ်သၢင် ၸဵမ်သတ်ႉတဝႃႇ တင်းမူတ်းတင်းသဵင်ႈ ယူႇၼႂ်းရူႇပ ရုပ်ႈ ယူႇၼႂ်းၶူင်းၵၢင်ၶွင်ဢၼ်လၢႆၶၢႆႉၼႆႉတင်းမူတ်း။ ႁဵတ်းသင်လႄႈ ၵူၼ်းႁဝ်းတၢႆၵိူတ်ႇၼႆႉ ၵွပ်ႈဝႃႈမၼ်းယူႇၼႂ်းၽႃႇဝဢၼ်လၢႆၶၢႆႉ ၽႃႇဝဢၼ်လႅၵ်ႈလၢႆႈ ၽႃႇဝဢၼ်ဢမ်ႇမၼ်ႈ ၽႃႇဝဢၼ်ပဵၼ်ႁင်းမၼ်းၼႆႉ ၸုတုမ်ၵၼ်။ ထၢတ်ႈတင်းသီႇပိူင်ၼႆႉ မႃးၸုတုမ်ၵၼ်သေလႄႈ ၸင်ႇႁွင်ႉဝႃႈ ရုပ်ႈၼႆႉ ရူႇပ ရူႇပ ပွင်ႇဝႃႈ လၢႆၶၢႆႉ။ ၵွပ်ႈပွင်ႇဝႃႈ ႁဝ်းမီးရူႇပ မီးတူဝ်ၼႆႉၵေႃႈ မီးဢၼ်လၢႆၶၢႆႉယူႇၼႂ်းတူဝ်ႁဝ်းဢႃႉ ပဵၼ်ဢၼ်လၢႆၶၢႆႉ ပဵၼ်ယူႇတႃႇသေႇ ၼႂ်းၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၼႆႉ ဢမ်ႇမီးဝၼ်းလိုဝ်ႈ ဢမ်ႇမီးၸူဝ်ႈမူင်းလိုဝ်ႈ ဢမ်ႇမီးမိၼိတ်ႉလိုဝ်ႈ ၸၵၢၼ်ႉလိုဝ်ႈ ပဵၼ်ယူႇၵူႈတႃႇသေႇ လၢႆၶၢႆႉယူႇတႃႇသေႇ။ ဢၼ်ၼၼ်ႉဝႃႈ ရုပ်ႉပၶၼ်ႇထႃႇၼႃႇ ရုပ်ႉပၶၼ်ႇထႃႇၼႃႇ ၵွင်ႁႅင်ႇ ၵွင်ရုပ်ႈ ၵွင်ယူႇၼႂ်းတူဝ်ႁဝ်းၼႆႉ ႁူမ်ၸူးသေလႄႈ ပဵၼ်တူဝ်ၶိင်းႁဝ်းၼႆႉ ႁဝ်းၼင်ႈယူႇတုၵ်ႉသုၵ်းၼႆႉ ပွင်ႇဝႃႈ ႁဝ်းပဵၼ်ၵွင်ၶွင်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး။ ဢၼ်ၼၼ်ႉဝႃႈပဵၼ်သၸ်ႉၸႃႇ ပဵၼ်လွင်ႈတႄႉ ၸိုဝ်ႈတႄႉ ၸႂ်ႈတႄႉ ပဵၼ်ပရမတ်ႉ ပဵၼ်ၵႅၼ်ႇၼိူဝ်ႉၼႂ်း ဢၼ်တႄႉတႄႉမၼ်း ပဵၼ်ဢၼတ်ႉတၼႆႉ ပဵၼ်သၽႃႇဝ ဢမ်ႇမီးတူဝ် ဢမ်ႇမီးတူၼ် မၼ်းထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆးၶွင်ၶဝ်ၵေႃႈ ဢမ်ႇမီးတူဝ်တူၼ်တႄႉတႄႉဝႃႈဝႃႈၼႆႉ ပဵၼ်ဢင်ႇၵႃႇရ ပဵၼ်ရုပ်ႈ မီးလၵ်ႉၶၼႃႇ လႅၵ်ႈလၢႆႈယူႇတႃႇသေႇၼၼ်ႉၵူၺ်း။ ဢၼ်ၼၼ်ႉဝႃႈ ၶေႃႈထီႉၼိုင်ႈၼေႃႈ ၶၼ်ႇထႃႇႁႃႈပိူင်ၼႆႉ ႁဝ်းတေလႆႈႁူႉ ႁဝ်းတေလႆႈႁူႉ။ ပေႃးဝႃႈႁဝ်းႁူႉၼႆႉ တီႈဢၼ်တၵႃႇၶဝ်ၼင်ႈယူႇတေႃႈလဵဝ်ၼႆႉၵေႃႈၼႆႉ ၼင်ႈႁေတူၺ်းရုပ်ႈပၶၼ်ႇထႃႇၼႆႉ တီႈမၼ်းႁဵတ်းၵၢၼ်ယူႇ ဢမ်ႇၸႂ်ႈဝႃႈတူၺ်းတီႈၶႅၼ်တီႈၶႃဢႃႉ တႃႇတူၺ်းတီႈဢၼ်မၼ်းလႅၵ်ႈလၢႆႈယူႇတၢင်းၼႂ်း သၽႃႇဝတၢင်းၼႂ်းၼႆႉ။ ၶေႃႈထီႉသွင် ၶၼ်ႇထႃႇႁႃႈပိူင် ၶေႃႈထီႉသွင် ႁဝ်းဝႃႈ ဝေႇတၼႃႇ။ ဝေႇတၼႃႇၼၼ်ႉ ပွင်ႇဝႃႈ ၵႂၢမ်းတႆးဝႃႈ ၵိၼ် ႁပ်ႉ ႁပ်ႉပူၺ် တုင်းၶၢမ်ႇဢဝ် ၼႆဝႃႈၼႃႇ။ ဝေႇတၼႃႇ ၵိၼ် ႁပ်ႉ ႁပ်ႉပူၺ် တုင်းၶၢမ်ႇဢဝ်ၼႆႉ ဝေႇတၼႃႇ။ ဝေႇတၼႃႇၵေႃႈၼႆႉ ပဵၼ်ၸႂ်ဢႃႉ မိူဝ်ႈၵႆႈၼႆႉ ပဵၼ်တူဝ်ၼႃႇ ပဵၼ်တူဝ် ၵႂၢမ်းတႆးဝႃႈပဵၼ်တူဝ် ၵႂၢမ်းပႃႇလိႁွင်ႉဝႃႈပဵၼ်ရုပ်ႈဢႃႉ။ သီႇပိူင်မႃးႁူမ်ႈၵၼ် ႁွင်ႉဝႃႈပဵၼ်ရုပ်ႈၼႃႇ။ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး မႃးႁူမ်ႈၸုတုမ်ၵၼ် ႁွင်ႉဝႃႈပဵၼ်ရုပ်ႈ။ ၵမ်းၼႆႉ လူင်းမႃးတီႈၸႂ် လိုၵ်ႉသေ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ၾႆး လူင်းမႃးထႅင်ႈ ႁွင်ႉဝႃႈ ဝေႇတၼႃႇ။ ဝေႇတၼႃႇဝႃႈ ႁပ်ႉပူၺ် တုင်းၶၢမ်ႇဢဝ်ၼႆႉ ပဵၼ်ၸႂ်ၼႃႇ။ ပေႃးဝႃႈ ၸႂ်တီႈဢၼ်ပႂ်ႉႁပ်ႉဢဝ် ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ပေႃးမၼ်းၸဵပ်း ႁဵတ်းသင်ဢႃႉ ႁဝ်းႁူႉဝႃႈမၼ်းၸဵပ်းၼႆႉ ၵွပ်ႈဝႃႈ ဝေႇတၼႃႇၼႆႉ ပဵၼ်ၵေႃႉႁပ်ႉဢဝ် ပဵၼ်ၵေႃႉႁပ်ႉဢဝ် ပဵၼ်ၵေႃႉတုင်းၶၢမ်ႇဢဝ် ပဵၼ်ၵေႃႉႁပ်ႉႁူႉၼၼ်ႉၼႃႇ ႁပ်ႉႁူႉ။ ၸၢမ်ႇပူၺ်ႈ ၼၼ်ႉၼႃႇ ပဵၼ်ၵေႃႉႁပ်ႉဢွၼ်တၢင်းသုတ်းဢႃႈ။ ပေႃးဝႃႈ ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ဢၼ်ၼၼ်ႉ ၸဵပ်းၵိူတ်ႇၶိုၼ်ႈမႃးၼႆႉ ၸဵပ်းၼႆႉပဵၼ်ထၢတ်ႈလူမ်း ၵိူတ်ႇၶိုၼ်ႈမႃး ၵေႃႉတီႈဢၼ်ၵႂႃႇႁပ်ႉဢဝ် ပဵၼ်မိုဝ်းထီႉၼိုင်ႈၼႃႇ ပဵၼ်သင် ပဵၼ်ဝေႇတၼႃႇ ဝေႇတၼႃႇ ၸဵပ်း ထၢတ်ႈလူမ်းၼႆႉ မၼ်းၸဵပ်းယူႇႁင်းမၼ်း မီးၽႂ်ၵႂႃႇႁူႉမၼ်း။ ၵူၺ်းၵႃႈ ၼႂ်းၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၼႆႉ မၼ်းမီးၶေႃႈထီႉၼိုင်ႈႁေႃႈ ဝေႇတၼႃႇ။ ဝေႇတၼႃႇၼၼ်ႉ ပွင်ႇဝႃႈ ၸႂ်ႁပ်ႉ။ ၵေႃႉတီႈဢၼ်ၵႂႃႇႁပ်ႉဢဝ်ၸဵပ်းၶိုၼ်ႈမႃး ၶၢမ်ႇၸဵပ်းၶိုၼ်ႈမႃးၼၼ်ႉ ပွင်ႇႁွင်ႉဝႃႈ ဝေႇတၼႃႇ ၼႆၼႃႇ ဝေႇတၼႃႇ။ ၵေႃႈၼၼ်ႉလႄႈ ႁဝ်းမီးၸႂ်ႁပ်ႉ ႁဝ်းမီးၸႂ်ဝေႇတၼႃႇလႄႈ ၸင်ႇႁူႉလႆႈ ၸဵပ်းၵႅၼ်ႇ တူင်ႉတွတ်ႇ ၼႂ်းထၢၼ်ႇသၼ်ႇဝႆ မႆႈၵတ်း ထၢတ်ႈသီႇပိူင် တီႈမၼ်းႁဵတ်းၵၢၼ်။ ပေႃးဝႃႈ ႁဝ်းဢမ်ႇမီးၸႂ် ႁဝ်းဢမ်ႇမီးဝေႇတၼႃႇ ၵေႃႈပွင်ႇဝႃႈ ႁဝ်းဢမ်ႇမီးၸႂ်ႁပ်ႉ။ ပေႃးဢမ်ႇမီးၸႂ်ႁပ်ႉ ၵေႃႈဝႃႈ ထၢတ်ႈသီႇပိူင် ၶဝ်ႁဵတ်းၵၢၼ်သင်ယူႇၼႆ ႁဝ်းၵေႃႈဢမ်ႇႁူႉၼႃႇ ႁဝ်းၵေႃႈဢမ်ႇႁၼ် ႁဝ်းၵေႃႈဢမ်ႇၶဝ်ႈထိုင်မၼ်းလႆႈ။ ၵေႃႈၼၼ်ႉလႄႈ ပေႃးဝႃႈ ထၢတ်ႈသီႇၼႆႉ ႁဵတ်းၵၢၼ် မိူၼ်ၸိူင်ႉဝႃႈ ၸဵပ်းၼႆႉ ဢၼ်တီႈဢၼ်ၵႂႃႇႁူႉၸဵပ်းၼၼ်ႉၼႃႇ ပဵၼ်ၸႂ်ဝေႇတၼႃႇၼႃႇ ပဵၼ်ၸႂ်ဝေႇတၼႃႇ ပဵၼ်ၸႂ်ႁပ်ႉၼၼ်ႉၵမ်းလဵဝ်ယဝ်ႉၼႆ။ ၸႂ်ဝေႇတၼႃႇၼၼ်ႉၵေႃႈ ဢမ်ႇမီးတူဝ် ဢမ်ႇမီးတူၼ် ဢမ်ႇၸႂ်ႈၵဝ် ဢမ်ႇၸႂ်ႈမႂ်း ဢမ်ႇၸႂ်ႈၽီ ဢမ်ႇၸႂ်ႈသၢင် ပဵၼ်သၽႃႇဝႁင်းမၼ်းယၢင်ႇၵဝ်ႇ။ မၼ်းႁဵတ်းၵၢၼ်တၢင်ႇမဵဝ်းဢမ်ႇလႆႈၵေႃႈ ႁဵတ်းၵၢၼ်ယၢင်ႇ ႁဵတ်းၵၢၼ်ႁပ်ႉပွႆႇတုင်းၶၢမ်ႇဢဝ်မဵဝ်းလဵဝ်။ ပေႃးဝႃႈ ထၢတ်ႈသီႇႁဵတ်းၵၢၼ်သင်ၼႆ ဢၼ်တီႈဢၼ်ၵႂႃႇႁပ်ႉတုင်းဢဝ် ၵေႃႉဢွၼ်တၢင်းသုတ်း ၵေႃႉႁႅၵ်ႈၼႃႇ ၵေႃႉႁႅၵ်ႈဢွၼ်သုတ်းၼၼ်ႉၼႃႇ ပဵၼ်သင် ပဵၼ်ဝေႇတၼႃႇၼၼ်ႉၵမ်းလဵဝ်ၼႆ။ ၵေႃႈၼၼ်ႉလႄႈ ပေႃးဝႃႈတၵ်ႉၵႃႇႁဝ်းၵေႃႈ ယၵ်ႉယဵမ်ႈၼႆ ႁဝ်းတေၽိုၵ်းပိၺ်ႇၺႃႇၼၼ်ႉၼႃႇ ယၵ်ႉယဵမ်ႈ ပေႃးယၵ်ႉယဵမ်ႈတူၺ်းယူႇတီႈၸႂ်ႁပ်ႉ မၼ်းပဵၼ်ထီႉၼိုင်ႈၵမ်းလဵဝ်ၼႃႇ တီႈၼၼ်ႈၼႃႇ။ မိူဝ်ႈႁဝ်းၽိုၵ်းမႃးမႂ်ႇၵေႃႈ တေဢမ်ႇႁၼ်ဢႃႈ၊ ပေႃးဝႃႈၽိုၵ်းၵႂႃႇတိၵ်းတိၵ်း တေႁၼ် ၸဵပ်းၶိုၼ်ႈမႃးၼႆ မၼ်းတေမီးၸႂ်ႁပ်ႉၼၼ်ႉၶိုၼ်ႈမႃးၼႆ။ ဢၼ်ၸႂ်ႁပ်ႉၼႆႉ ႁပ်ႉၸဵပ်း ႁပ်ႉၵႅၼ်ႇ ႁပ်ႉမႆႈ ႁပ်ႉၵတ်းၼႆ ပွင်ႇဝႃႈ တီႈဢၼ်ထၢတ်ႈသီႇပိူင်ႁဵတ်းၵၢၼ်ဢီႈသင်ၵေႃႈယဝ်ႉၼႆႉ တီႈဢၼ်ပေႃႇၽုတ်းၶိုၼ်ႈမႃး ႁပ်ႉႁူႉဢွၼ်တၢင်းသုတ်းၼၼ်ႉ ႁွင်ႉဝႃႈ ဝေႇတၼႃႇၼႆ။ ဝေႇတၼႃႇ။ ပေႃးဝႃႈတၵ်ႉၵႃႇႁဝ်းၶဝ် တိုၵ်ႉမီးၸႂ်ႁပ်ႉဢၼ်ၼႆႉယူႇၼႆႉ မီးၸႂ်ဝေႇတၼႃႇၼႆႉယူႇၼႆႉ ပွင်ႇဝႃႈႁဝ်းၵႂႃႇၼိပ်ႉပၢၼ်ႇလႆႈ။ ၵွပ်ႈဝႃႈ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ တေလႆႈယၵ်ႉယဵမ်ႈတူၺ်းႁၼ်သေၵေႃႈ ၶဝ်ႈၸႂ်ဝေႇတၼႃႇၼႆႉဝႃႈ ပဵၼ်ဢၼတ်ႉတၼၼ်ႉၼႃႇ ဢၼတ်ႉတ။ ၵမ်းၼႆႉ ဝေႇတၼႃႇ သၺ်ႇၺႃႇၼႃႇ သၺ်ႇၺႃႇ ပွင်ႇဝႃႈ တွင်းၼႆႉၼႃႇ တွင်း။ မိူၼ်ၸိူင်ႉၼင်ႇဝႃႈ ၸဵပ်းၶိုၼ်ႈမႃးၼႆႉ ႁဝ်းဢမ်ႇတၢပ်ႈမီးၽႂ်မႃးသင်ႇမႃးလၢတ်ႈဝႃႈ မၼ်းတိုၼ်းႁူႉၸဵပ်းၵမ်းလဵဝ် မၼ်းတိုၼ်းႁၼ်ဝႃႈ မၼ်းတိုၼ်းၶဝ်ႈၸႂ်ဝႃႈ မၼ်းပဵၼ်ၸဵပ်းၵမ်းလဵဝ်ၼႆႉ ဢၼ်ၼၼ်ႉဝေႇတၼႃႇ ဢၼ်ၼၼ်ႉဝႃႈ သၺ်ႇၺႃႇ။ သၺ်ႇၺႃႇ ပွင်ႇဝႃႈ တွင်း တွင်းၸဵပ်း တွင်းၵႅၼ်ႇ တွင်းမူၺ်ႉ တွင်းၵတ်း တွင်းဢူၼ်ႈ တွင်းၶႅင်ၼႆႉ ဢီႈသင်ပေႃႇၶိုၼ်ႈမႃး ၼႂ်းထၢတ်ႈတင်းသီႇပိူင်ၼႆႉ တွင်းၵမ်းလဵဝ်။ ၸဵပ်းၶိုၼ်ႈမႃး မၼ်းႁူႉႁႅဝ်တွင်းဝႃႈ မၼ်းတေပဵၼ်ၸဵပ်း ႁဝ်းဢမ်ႇတၢပ်ႈတူဝ်လၢတ်ႈမၼ်းဝႃႈ မၼ်းပဵၼ်ၸဵပ်းဢၼ်ၼႆႉ မၼ်းပဵၼ်မႆႈဢၼ်ၼႆႉ မၼ်းၵေႃႈ ဢမ်ႇတၢပ်ႈတူဝ်လၢတ်ႈ မၼ်းတိုၼ်းဝႃႈ ပေႃးဝႃႈၸဵပ်းၵိူတ်ႇၶိုၼ်ႈမႃးထီႉၼိုင်ႈ ထီႉသွင် ၸႂ်ႁပ်ႉ ၸဵပ်းၵေႃႈၵိူတ်ႇၶိုၼ်ႈမႃး ထီႉသၢမ် ၸႂ်သၺ်ႇၺႃႇ ၸႂ်တွင်းဢဝ် တွင်းဝႃႈၸဵပ်း မၼ်းတိုၼ်းဝႃႈပဵၼ်သင်ၼၼ်ႉၼႃႇ တိုၼ်းဝႃႈပဵၼ်ၸဵပ်းၼၼ်ႉၼႃႇ မႆႈၵိူတ်ႇၶိုၼ်ႈမႃး တိုၼ်းဝႃႈပဵၼ်မႆႈ မၼ်းဢမ်ႇတွင်းဝႃႈပဵၼ်ၵတ်းၼႃႇ။ ပေႃးဝႃႈ လူမ်းထူၺ်ႈၸႂ်ၶဝ်ႈၶိုၼ်ႈမႃးၵေႃႈ မၼ်းတွင်းဝႃႈမၼ်းၶဝ်ႈဢႃႈ၊ ပေႃးဝႃႈလူမ်းထူၺ်ႈၸႂ်ဢွၵ်ႇမႃးၵေႃႈ မၼ်းၵေႃႈတွင်းဝႃႈပဵၼ်ဢွၵ်ႇဢႃႈ။ ဢၼ်တွင်းၸွမ်းသၽႃႇဝဢႃႇၵႃႇရ တီႈမၼ်းပဵၼ်ၸိူင်ႉၼၼ်ၼႆႉ ႁွင်ႉဝႃႈ သၺ်ႇၺႃႇ။ သၺ်ႇၺႃႇ ပေႃးႁဝ်းၽိုၵ်းပိၺ်ႇၺႃႇၶိုၼ်ႈမႃး တေႁၼ်တင်းမူတ်းၼႃႇ တၵႃႇၶဝ်။ သၺ်ႇၺႃႇၼႆႉ ပွင်ႇဝႃႈ တွင်းၼႆႉ ႁဝ်းတေလႆႈႁူႉဝႆႉၼႃႇ ဝႃႈၸႂ်ႁဝ်းၼႆႉ ၼိုင်ႈ သွင် သၢမ် သီႇ ႁႃႈ ၼႆႉ မၼ်းႁဵတ်းၵၢၼ်ၸိူင်ႉႁိုဝ်ၼႆ။ ၶေႃႈထီႉသၢမ် ႁဝ်းဝႃႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ။ ဢဝ်ဝိၺ်ႇၺႃႇၼၵွၼ်ႇၼေႃႈ တေငၢႆႈၼႆႉ ရုပ်ႈ ဝေႇတၼႃႇ သၺ်ႇၺႃႇ ဝိၺ်ႇၺႃႇၼ။ ဝိၺ်ႇၺႃႇၼၼႆႉ ပွင်ႇဝႃႈ ၸႂ်ႁူႉ တၵႃႇၶဝ် ၸႂ်ႁူႉ။ ၸႂ်ႁူႉၼႆႉ မၼ်းၵိူတ်ႇတၢင်းတႃ ပေႃးတႃႁၼ်ႁၢင်ႈ ၵေႃႈႁူႉႁၢင်ႈ။ မိူဝ်ႈၵႆႈႁဝ်းႁဵၼ်းႁူႉရုပ်ႈၶၼ်ႇထႃႇမႃးၼေႃႈ ဝေႇတၼႃႇ သၺ်ႇၺႃႇ ၵေႃႈမႃး ပေႃးဝႃႈတႃႁၼ်ႁၢင်ႈၼႆႉ ဢၼ်ၼႆႉ ရုပ်ႈတင်းရုပ်ႈ ႁူပ်ႉထူပ်းထီႉတိူဝ်ႉၵၼ်ၶိုၼ်ႈမႃးၼႆႉ ပွင်ႇဝႃႈ မီးပသႃႇတၼႃႇ။ ပသႃႇတၵေႃႈ ယင်းပဵၼ်ရုပ်ႈယူႇၼႃႇ။ ႁၼ်ၼႆႉ ႁၼ်ၼႆႉ ပေႃးဝႃႈႁၼ်ၼႆႉ ပွင်ႇဝႃႈ ထၢတ်ႈထီႉၼိုင်ႈၼႆႉ ထၢတ်ႈရုပ်ႈၼႃႇ။ ထၢတ်ႈလိၼ်ၼၼ်ႉၼႃႇ ၵိူတ်ႇၶိုၼ်ႈမႃး။ ထၢတ်ႈၵိူတ်ႇၶိုၼ်ႈမႃးၼႆႉ ႁၼ်ၼႆႉ ပေႃးႁၼ်ယဝ်ႉၼႆႉ ဝေႇတၼႃႇ ၵိူတ်ႇၶိုၼ်ႈမႃး။ ပေႃးႁၼ်ယဝ်ႉ ႁူႉ ႁူႉႁပ်ႉၼႃႇ လႄႈၵေႃႈ တွင်းၼႆႉ တေၶိုၼ်ႈၵႂႃႇမႃးၸိူင်ႉၼၼ်ၼႃႇ။ ၵေႃႈၼၼ်ႉလႄႈ ဝိၺ်ႇၺႃႇၼၼႆႉ ပွင်ႇဝႃႈ ၸႂ်ႁူႉၼႃႇ၊ ဝေႇတၼႃႇၼႆႉ ပွင်ႇဝႃႈ ၸႂ်ႁပ်ႉၼႃႇ ၵႂၢမ်းတႆးၼႃႇ။ ဝေႇတၼႃႇ သၺ်ႇၺႃႇၼႃႇ ဝိၺ်ႇၺႃႇၼၼႆႉ ပွင်ႇဝႃႈ ၸႂ်ႁူႉၼႆႉ ႁူႉတၢင်းတႃ တၢင်းႁူ တၢင်းၶူႈလင် တၢင်းလိၼ်ႉ တၢင်းတူဝ် တၢင်းၸႂ်။ ပေႃးဝႃႈႁဝ်းမႃးၽိုၵ်း တႄႉတႄႉယဝ်ႉၼႆႉ တေဝႃႈ တႃႁပ်ႉတၢင်းတႃ တၢင်းႁူ တၢင်းၶူႈလင် တၢင်းလိၼ်ႉ တၢင်းသူပ်း တၢင်းတူဝ်ၼၼ်ႉၼႆႉ သမ်ႉတေသူင်ႇမႃးတီႈလႂ်လႃႇၼႆႉ သူင်ႇမႃးတီႈ ၸႂ်ႁူႉ ၸႂ်လူင်ၼႃႇ။ ၵႂၢမ်းတႆးၵေႃႈ တေဝႃႈၸႂ် ၵႂၢမ်းပႃႇလိဝႃႈ မၼေႃးဝိၺ်ႇၺႃႇၼထၢတ်ႈ မၼေႃးဝိၺ်ႇၺႃႇၼထၢတ်ႈဝႃႈ ၸႂ်လူင်ၼႃႇ မၼ်းတေႁူႉယူႇတီႈၼၼ်ႈ တေသူင်ႇၶေႃႈမုၼ်း လွင်ႈႁူႉ လွင်ႈႁပ်ႉႁူႉ တင်းမူတ်းတင်းသဵင်ႈၼၼ်ႉ လူင်းမႃးၵွင်ယူႇတီႈ မၼေႃးဝိၺ်ႇၺႃႇၼထၢတ်ႈၼႃႇ ထၢတ်ႈႁူႉၼၼ်ႉၼႃႇ ထၢတ်ႈႁူႉ။ ႁူႉသင်ဢႃႈ၊ ပေႃးဝႃႈတၢင်းၼႂ်း တေၼႆဢႃႈ၊ ပေႃးဝႃႈၸဵပ်း ထၢတ်ႈလူမ်းႁဵတ်းၵၢၼ်ၸဵပ်း၊ ဝေႇတၼႃႇႁပ်ႉၸဵပ်း၊ ဝိၺ်ႇၺၢၼ်ႇၵေႃႈႁူႉၸဵပ်းၼႃႇ၊ ႁူႉၸဵပ်း ႁပ်ႉႁူႉၼႆႉ ပေႃးႁူမ်ႈၵၼ်ၼႃႇ ႁပ်ႉႁူႉ။ ပေႃးဝႃႈ ၸဵပ်းၼၼ်ႉ လႅၵ်ႈလၢႆႈပဵၼ်ဢၼိၸ်ႉၸ လႅၵ်ႈ ပဵၼ်လူႉလႅၵ်ႈလၢႆႈပဵၼ်ဢၼိၸ်ႉၸ တုၵ်ႉၶၼႆႉ ၸႂ်ဝေႇတၼႃႇ ၸႂ်သၺ်ႇၺႃႇၵေႃႈ လႅၵ်ႈလၢႆႈပဵၼ်ဢၼိၸ်ႉၸ ပဵၼ်တုၵ်ႉၶၸွမ်း၊ ၶဝ်ၵႂႃႇၸွမ်းၵၼ်ၼႃႇ ၵႂႃႇၸွမ်းၵၼ်။ ၵေႃႈၼၼ်ႉလႄႈ ၶၼ်ႇထႃႇႁႃႈပိူင်ၼႆႉ မၼ်းၸႂ်ႈဝႃႈ ယူႇၽႂ်ယူႇမၼ်းၼႆႉ ယူႇၸွမ်းၵၼ် ႁဵတ်းၵၢၼ်ၸွမ်းၵၼ် ၵူၺ်းၵႃႈ ႁဵတ်းၽႂ်ႁဵတ်းမၼ်းၼႆႉ ပဵၼ်ယူႇၸိူင်ႉၼၼ်။ ၵေႃႈၼၼ်ႉလႄႈ ဝိၺ်ႇၺႃႇၼ ပွင်ႇဝႃႈ ၸႂ်ႁူႉ။ ပေႃးႁဝ်းၽိုၵ်းဝိပသ်သၼႃႇ ပွင်ႇ ပႂ်ႉယၵ်ႉယဵမ်ႈတူၺ်းႁၼ်ယူႇတီႈၸႂ်ႁူႉ။ ပွင်ႇဝႃႈ ႁဝ်းပိုတ်ႇၽၵ်းတူႁိူၼ်းႁဝ်းသေၵေႃႈ ပႂ်ႉတူၺ်းယူႇတီႈၽၵ်းတူၼႃႇ ၵူႈမဵဝ်းမဵဝ်း တေၶဝ်ႈတီႈၼၼ်ႈ ဢွၵ်ႇတီႈၼၼ်ႈၼႆႉ မိူၼ်ၸိူင်ႉၼၼ်ၼႃႇ ဝႃႈၸႂ်ႁူႉၼႆႉၼႃႇ ဢၼ်လမ်ႇလွင်ႈသေပိူၼ်ႈသုတ်း။ ၵိလေႇသႃႇၵေႃႈ ၵိူတ်ႇတီႈၼၼ်ႈ၊ ဢတ်ႉတ မႃႇၼ တိတ်ႉထိ လေႃးၽ တေႃးသ မေႃးႁ ၵိူတ်ႇတီႈၼၼ်ႈ တၢႆတီႈၼၼ်ႈ။ ပဵၼ် ပေႃးၵႂၢမ်းပၺ်ႇၺႃႇ တေႃႇဝႃႈ ၵိူတ်ႇတၢႆ ႁဵတ်းႁိုဝ်ၼေႃႈ၊ ပေႃးၵႂၢမ်းပရမတ်ႉ ပဵၼ်လူႉ မိူၼ်ၵၼ်ၼႃႇ။ ၵိူတ်ႇတၢႆၵေႃႈ ပဵၼ်ၵူၼ်းပဵၼ်ၽီၼႆႉ ၵိူတ်ႇတၢႆ။ ပေႃးပရမတ်ႉ ပဵၼ်လူႉ ပွင်ႇဝႃႈ ၸႂ်တီႈဢၼ် ၸႂ်လေႃးၽ တေႃးသ မေႃးႁ ၵိူတ်ႇၶိုၼ်ႈမႃးႁၢႆၵႂႃႇ ၵိူတ်ႇၶိုၼ်ႈမႃးႁၢႆၵႂႃႇ ႁဝ်းဝႃႈ ပဵၼ်လူႉၼႃႇ ပဵၼ်လူႉယူႇတႃႇသေႇၼႆႉ။ ဢၼ်ၼၼ်ႉ ႁဝ်းဝႃႈ ဝိၺ်ႇၺႃႇၼၼႃႇ ပဵၼ်ၽၵ်းတူလူင်ၼႃႇ ပဵၼ်ၽၵ်းတူလူင် ၵူႈမဵဝ်း ၵူႈမဵဝ်းၼႆႉ တေလႆႈၵႂႃႇလၢႆးငၢၼ်း တေလႆႈၵႂႃႇပွင်ႇလႅင်း တေလႆႈၶဝ်ႈၵႂႃႇတီႈၼၼ်ႈသေၵေႃႈ ၸင်ႇၵွႆႈႁဵတ်းၵၢၼ်တၢင်ႇမဵဝ်းလႆႈၼႆႉ။ ၵေႃႈလႆႈမီးယူႇသၢမ်ပိူင်ၼႃႇ ရူပ်ႈ ၸဵပ်း တူဝ်ယၢင်ႇၸဵပ်း ပေႃးဝႃႈၸဵပ်းၶိုၼ်ႈမႃး ဝေႇတၼႃႇဝႃႈ ၸႂ်ႁပ်ႉၸဵပ်းၵိူတ်ႇၶိုၼ်ႈမႃး မၼ်းပဵၼ်တီႈသွင်။ မိုဝ်းတီႈသၢမ် တီႈႁပ်ႉၼၼ်ႉ ပဵၼ်ဝႃႈ ဝိၺ်ႇၺႃႇၼ ပဵၼ်ႁူႉ ၸဵပ်း ႁပ်ႉႁူႉ ၸဵပ်းႁပ်ႉႁူႉ။ ပေႃးဝႃႈၸဵပ်းႁၢႆ ႁပ်ႉႁူႉၵေႃႈႁၢႆ၊ ပေႃးဝႃႈၸဵပ်းၵိူတ်ႇ ႁပ်ႉႁူႉၵေႃႈၵိူတ်ႇ ပဵၼ်လူႉ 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 လၢႆၶၢႆႉၸဵပ်း မဵဝ်းလဵဝ်ၵေႃႈဢမ်ႇၸႂ်ႈ၊ ၸဵပ်းၵေႃႈ ႁႂ်ႈမၼ်းၸဵပ်း ပဵင်းၵဝ်ႇပဵင်းလဵဝ်ၼႆၵေႃႈဢမ်ႇလႆႈ။ ဢၼ်ၼၼ်ႉဝႃႈပဵၼ်တုၵ်ႉၶ လၢႆၶၢႆႉၼႃႇ လၢႆၶၢႆႉ။ သမ်ႉပဵၼ်ဢၼတ်ႉတ ဢမ်ႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ဢမ်ႇဝႃႈလႆႈ မၼ်းပဵၼ်သင်ဢႃႇ ပဵၼ်ႁင်းမၼ်း။ ၵႂၢမ်းပႃႇလိ ၽြႃးပဵၼ်ၸဝ်ႈဝႃႈ ပဵၼ်ဢၼတ်ႉတ ဢၼ်ဝႃႈၼၼ်ႉၼႃႇ ပဵၼ်ဢၼတ်ႉတ ဢၼ်ဝႃႈၼၼ်ႉ။ ၵမ်းၼႆႉ ႁဝ်းမီးရူပ်ႈၵေႃႈ မီးဢၼ်လၢႆႈၶၢႆႉ၊ မီးဝေႇတၼႃႇၵေႃႈ ပွင်ႇဝႃႈ မီးၸႂ်ႁပ်ႉ၊ မီးဝိၺ်ႇၺႃႇၼ ပွင်ႇဝႃႈ မီးၸႂ်ႁူႉ မီးၸႂ်ႁပ်ႉႁူႉၼႃႇ မီးၸႂ်ႁပ်ႉႁူႉ။ လႄႈၵေႃႈ မီးၸႂ်တွင်းၼႃႇ တွင်းၸဵပ်း တွင်းၵႅၼ်ႇ တွင်းမႆႈ တွင်းၵတ်း ဢၼ်ၼၼ်ႉ သၺ်ႇၺႃႇ။ ၵမ်းၼႆႉ ၶၼ်ႇထႃႇႁႃႈပိူင် ၶေႃႈထီႉႁႃႈၼႃႇ ႁွင်ႉဝႃႈ သင်ႇၶႃႇရ။ ဢၼ်တီႈမၼ်းသုၵ်ႉသၵ်ႉၼႆႉ မီးတီႈၼႆႈ တၵႃႇၶဝ်ၼႃႇ၊ တီႈမၼ်းသုၵ်ႉသၵ်ႉၼႆႉ မၼ်းမႃးၵဝ်းမႃးယုင်ႈၼႆႉ တီႈၼႆႈ သင်ႇၶႃႇရၼႆႉ တေဝႃႈပဵၼ်ရူပ်ႈၸဵပ်း၊ ဝေႇတၼႃႇ ၸႂ်ႁပ်ႉၸဵပ်း၊ ဝိၺ်ႇၺႃႇၼ ၸႂ်ႁူႉၸဵပ်း၊ သၺ်ႇၺႃႇ ၸႂ်တွင်းၸဵပ်းၼႆႉ သီႇပိူင်ၼႆႉ ၶဝ်ၵေႃႈ ႁဵတ်းၵၢၼ်ႁင်းၽႂ်မၼ်းၼေႃႈ၊ ဢမ်ႇပႆႇမီးၵူၼ်းၼႃႇ၊ ဢမ်ႇပႆႇမီးၵူၼ်း ဢမ်ႇပႆႇမီးၽီ ဢမ်ႇပႆႇမီးသင် ဢမ်ႇပႆႇမီးၶႅၼ် ဢမ်ႇပႆႇမီးၶႃ ဢမ်ႇပႆႇမီးၵဝ် ဢမ်ႇပႆႇမီးမႂ်း၊ မၼ်းပဵၼ်သၽႃႇဝႁင်းမၼ်း လႅၵ်ႈလၢႆႈလၢႆႈၶၢႆႉ ပဵၼ်ယူႇဝၼ်းဝၼ်းၶိုၼ်းၶိုၼ်း ဢမ်ႇၵိုတ်းဢမ်ႇလိုဝ်ႈသေပွၵ်ႈ။ မဵဝ်းၼိုင်ႈၵေႃႈမဵဝ်းၼိုင်ႈၼႆႉ ပဵၼ်ယူႇတႃႇသေႇ ဢမ်ႇပႆႇမီးၽီမီးသၢင် မီးၵူၼ်းမီးသင်။ ၵမ်းၼႆႉ တေမႃးယုင်ႈ မႃးၵဝ်း မႃးသုၵ်ႉ မႃးႁဵတ်းႁႂ်ႈတုၵ်ႉ ႁႂ်ႈၶီ ႁႂ်ႈယၢပ်ႇ ႁႂ်ႈဝၢႆႈၶိုၼ်ႈဝၢႆႈလူင်းၼႆႉ မႃးမီးတီႈလႂ်ၼႆႉ မႃးမီးတီႈသင်ႇၶႃႇရၼႆႉ တင်းမူတ်းတင်းပိတ်းယဝ်ႉ တၵႃႇၶဝ်ၼႃႇ။ တေမႃးသုၵ်ႉသၵ်ႉၼႆႉ မႃးတီႈသင်ႇၶႃႇရ။ သင်ႇၶႃႇရၼႆႉ ပွင်ႇဝႃႈ ပွင်သၢင်ႈၼႆႉၼႃႇ၊ ပွင်ႇဝႃႈ ပွင်သၢင်ႈ ဝူၼ်ႉၼႆႉၵေႃႈလႆႈၶႃႈၼႃႇ၊ ဝူၼ်ႉၼႃႇ။ ပေႃးၸိူင်ႉၼၼ် ဢဝ်ဝေႇတၼႃႇၼႆႉ ဢမ်ႇၸႂ်ႈၸႂ်ဝူၼ်ႉၼေႃႈ၊ မၼ်းႁပ်ႉဝႆႉ။ ဝိၺ်ႇၺႃႇၼ ဝိၺ်ႇၺၢၼ်ႇမၼ်းၵေႃႈ ဢမ်ႇၸႂ်ႈဝႃႈၸႂ်ဝူၼ်ႉ၊ မၼ်းပဵၼ်ၸႂ်ႁူႉဝႆႉ။ သၺ်ႇၺႃႇၵေႃႈ ဢမ်ႇတၢပ်ႈဝူၼ်ႉ၊ မၼ်းတွင်းဝႆႉ၊ မၼ်းတွင်းဢၼ်ၵဝ်ႇဢႃႈ၊ ဢမ်ႇတွင်းဢၼ်မႂ်ႇၼႃႇ၊ တွင်းဢၼ်တီႈမၼ်းယၢမ်ႈပူၼ်ႉမႃးတိၵ်းတိၵ်းဢႃႈ။ ၵူၺ်းၵႃႈ တီႈဢၼ်မႃးဝူၼ်ႉသေၵေႃႈ ႁဵတ်းႁႂ်ႈမၼ်းသုၵ်ႉသၵ်ႉ ႁဵတ်းႁႂ်ႈမၼ်းလၢႆႈလႄႇ ႁႂ်ႈတုၵ်ႉၶထပ်းထူမ်ၼေႃႈ ၼၼ်ႉၼႃႇ တဵမ်မႃးတိၵ်းတိၵ်းၼၼ်ႉၼႃႇ ၼမ်ၶိုၼ်ႈမႃးတိၵ်းတိၵ်းၼႃႇ ဢမ်ႇယဝ်ႉဢမ်ႇဝႃႈသေပွၵ်ႈၼႆႉ ႁၢမ်ႈၵႂႃႇၵဝ်းၼႆႉ ၵဝ်းႁႃႉ ၵဝ်းထၢတ်ႈလိၼ် ထၢတ်ႈၼမ်ႉ ထၢတ်ႈလူမ်း ထၢတ်ႈၾႆး ရုပ်ႈၼႆႉၵေႃႈ ၵဝ်းရုပ်ႈ၊ ႁၢမ်ႈၵႂႃႇၵဝ်းႁႃႉ ၵဝ်းဝေႇတၼႃႇ၊ သမ်ႉၵႂႃႇၵဝ်းႁႃႉ ၵဝ်းဝိၺ်ႇၺၢၼ်ႇ၊ ႁၢမ်ႈၵႂႃႇၵဝ်းႁႃႉ ၵဝ်းသင် ၵဝ်းသၺ်ႇၺႃႇၼႆႉ ၵဝ်းႁႂ်ႈမၼ်းသုၵ်ႉမၼ်းယုင်ႈ ဢူၼ်ႈဢၢၼ်ႇၵူၼ်းၶၼ် ဢမ်ႇယဝ်ႉဢမ်ႇဝႃႈသေပွၵ်ႈဢႃႈ။ ပေႃးဝႃႈ သင်ႇၶႃႇရ ၶွင်ၶူင်သၢင်ႈၼႆႉ ၵႂၢမ်းတႆးႁဝ်း ဝူၼ်ႉၼႆႉၼႃႇ ဝူၼ်ႉ ဝူၼ်ႉ ပေႃးသင်ၼႃႇ ဝူၼ်ႉၽိတ်း ဢၼ်ၼႆႉၼႃႇ ဝူၼ်ႉၽိတ်း ပေႃးဝူၼ်ႉထုၵ်ႇတႄႉ ၸႂ်ႈၸႂ်ႈယူႇ ၵူၺ်းၵႃႈ မၼ်းပဵၼ်ဝူၼ်ႉၽိတ်း ဝူၼ်ႉၽိတ်းၸိူင်ႉႁိုဝ်ၼႆ ပေႃးတၵႃႇၶဝ်ၼင်ႈၵႂႃႇၼႆ ထွမ်ႇယဝ်ႉၵေႃႈ ယၵ်ႉတူၺ်းဝႃႈ ၸွင်ႇပဵၼ်ၸိူင်ႉၼၼ်တႄႉၼႆၼႃႇ ဝူၼ်ႉၽိတ်းၼႆႉ တေဝႃႈ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ မၼ်းမီးယူႇႁင်းမၼ်း မၼ်းဢမ်ႇၸႂ်ႈၶွင်ၶဝ် မၼ်းဢမ်ႇၸႂ်ႈၶွင်ၽႂ် ဢမ်ႇၸႂ်ႈၶွင်ပိူၼ်ႈ ဢမ်ႇၸႂ်ႈၶွင်ႁဝ်း ပဵၼ်သၽႃႇဝႁင်းမၼ်း ပဵၼ်ရုပ်ႈ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ ပဵၼ်ႁင်းမၼ်းယူႇ။ မီးၽႂ်ၵႂႃႇယုင်ႈၵႂႃႇၵဝ်းမၼ်းၼႃႇ။ ၵမ်းၼႆႉ တီႈဢၼ်ၵႂႃႇသုၵ်ႉယုင်ႈၼၼ်ႉၼႃႇ သင်ႇၶႃႇရ ပေႃးၶူင်သၢင်ႈ ပွင်သၢင်ႈ ဝူၼ်ႉၽိတ်း ႁၼ်ၽိတ်းၼႆႉ တေဝႃႈ ၵိလေႇသႃႇ တင်းမူတ်းၼႆႉ 1,500 ႁူမ်ႈၸု ႁုပ်ႈၸုမႃးမီး 11 ႁုပ်ႈလူင်းမႃးမီးလိူဝ်တူဝ်လဵဝ် ႁဝ်းဢၼ်ဢတ်ႉတ ဢတ်ႉတၵဝ် ၵဝ်ၼၼ်ႉၼႆႉ လုၵ်ႉတီႈသင်ႇၶႃႇရၼႆႉသေလႄႈ ပဵၼ်မႃး လုၵ်ႉတီႈသင်ႇၶႃႇရၼႆႉသေလႄႈ ပဵၼ်မႃး မၼ်းႁၼ်ၽိတ်းၸိူင်ႉႁိုဝ်ၼႆ ပေႃးၸဵပ်းၵိူတ်ႇၶိုၼ်ႈမႃး ၸႂ်ႁပ်ႉၸဵပ်းၵေႃႈၵိူတ်ႇ ၸႂ်ႁူႉၸဵပ်းၵေႃႈၵိူတ်ႇ တွင်းၸဵပ်းၵေႃႈၵိူတ်ႇ ၵမ်းၼႆႉ သင်ႇၶႃႇရဢတ်ႉတၼႆႉဝႃႈ ၶႃၵဝ်ၸဵပ်း ၼႆႉမၼ်းမႃးတီႈလင်ၼႃႇ ဢမ်ႇၸႂ်ႈဝႃႈမႃးဢွၼ်တၢင်းပိူၼ်ႈ မႃးလိုၼ်းပိူၼ်ႈဢႃႈ ၵူၺ်းၵႃႈမႃးလၵ်ႉဢဝ် မႃးလၵ်ႉဢဝ် ဝႃႈပဵၼ်ၵဝ် ပေႃးဝႃႈၶႃၵဝ်ၸဵပ်းၼႆႉ ဢၼ်ႁၼ်ၽိတ်းၼႃႇ ႁၼ်ၽိတ်းၼႆႉ ပဵၼ်ထီႉၼိုင်ႈၵမ်းလဵဝ်ဢႃႈ တီႈမၼ်းသုမ်ႇယူႇၼႂ်းတူဝ်ႁဝ်းၼႆႉၼႃႇ ပေႃးႁၼ်ၽိတ်းဝႃႈ ၶႃ ႁၼ်ၸဵပ်းပဵၼ်ၶႃၼႆႉ မၼ်းႁၼ်ပဵၼ် မိူဝ်ႈၵွၼ်ႇၸၢင်ႈၼႆႉ ၸဵပ်းၼႆႉပဵၼ်ပရမတ်ႉ ၵေႃႈလႆႈ ပေႃးဝႃႈ မိတ်ႉသႃႇတိတ်ႉထိၼႆႉ ပေႃးဝႃႈ သင်ႇၶႃႇရမႃးႁဵတ်းၵၢၼ်ပဵၼ်မိတ်ႉသႃႇတိတ်ႉထိ ပဵၼ်ဢတ်ႉတၼႆႉ သမ်ႉမႃးႁၼ်ဝႃႈပဵၼ်ၶႃ တၵႃႇၶဝ်ဝူၼ်ႉတူၺ်းလီၼႃႇ မၼ်းႁၼ်လုၵ်ႉတီႈပရမတ်ႉမႃးပဵၼ်ပၺ်ႇၺႃႇ ပဵၼ်ပိင်ႇၺႃႇ ဢၼ်ၼႆႉ ပဵၼ်သုသ မၼ်းဢမ်ႇႁၼ် မၼ်းဢမ်ႇႁၼ်ပရမတ်ႉ ဢမ်ႇႁၼ်သၸ်ႉၸႃႇလွင်ႈတႄႉ မၼ်းသမ်ႉႁၼ်ၽိတ်းႁၼ်ၽူၼ် မိူၼ်ၸိူင်ႉၵူၼ်းတႃဢမ်ႇလီၼႆႉ မႃးႁၼ်ဝႃႈ ၸဵပ်းပဵၼ်ၶႃ ၸဵပ်းပဵၼ်ၵဝ် ၶႃၵဝ်ၸဵပ်း ၼႆႉ တေၶိုၼ်ႈမႃးၸိူင်ႉၼၼ်ၼႃႇ။ တၵႃႇၶဝ်ၼင်ႈႁႅဝ်ၵေႃႈ ယၵ်ႉတူၺ်းလီလီဝႃႈ ၸွင်ႇပဵၼ်ၸိူင်ႉၼႆၼႃႇ။ ပေႃးဝႃႈ မႄႈၶႃၵဝ်ၸဵပ်း မၼ်းပႆႇယဝ်ႉတီႈၼၼ်ႈ တၼ်ႇႁႃႇဝႃႈ လေႃးၽၼႆႉ ၵိူတ်ႇၶိုၼ်ႈမႃး။ လေႃးၽၼႃႇ ၶႂ်ႈလုၵ်ႉ ၶႂ်ႈၶၢႆႉ ၶႂ်ႈႁၢႆ ဢၼ်ၼႆႉဝႃႈ လေႃးၽၼႆႉ တၵႃႇၶဝ်ၼႃႇ လေႃးၽ တၼ်ႇႁႃႇၼႆႉၵေႃႈလႆႈ တၼ်ႇႁႃႇၼႆႉၵေႃႈလႆႈ ၵေႃႈလႆႈ ပေႃးလေႃးၽၵိူတ်ႇၶိုၼ်ႈမႃး ပႆႇယဝ်ႉ မီးတေႃးသၵိူတ်ႇၶိုၼ်ႈမႃး ၶၢၼ်ၸႂ် လိူတ်ႇမႆႈ ႁွၼ်ႉၸႂ် သုၵ်ႉသၵ်ႉ ၸႂ်ဢမ်ႇလီ ၸႂ်လိူတ်ႇလိူတ်ႇမႆႈမႆႈ ဢၼ်ၼၼ်ႉဝႃႈ ၸႂ်တေႃးသ ၸွင်ႇမၼ်းၵိူတ်ႇၼႆႉ ႁဝ်းယၵ်ႉတူၺ်းၼႃႇ တၵႃႇၶဝ် ၸွင်ႇမၼ်းမီး တေႃးသ ၸွင်ႇမၼ်းမီးႁႃႉၼႆႉ ပေႃးမီး ပွင်ႇဝႃႈ ႁဝ်းႁၼ်ဢၼ်တႄႉမၼ်းၼႃႇၼႃႇ ႁဝ်းပေႃးမီးၼႆႉ ႁဝ်းမေႃဝူၺ်ႇဝၢင်း ၵေႃႈၼႆႉ တေႃးသၵိူတ်ႇၶိုၼ်ႈမႃး ဢမ်ႇၵႃးၼႆႉ ၵိူတ်ႇမေႃးႁ ဢၼ်ဝႃႈၼၼ်ႉၼႃႇ မေႃးႁဝႃႈ မေႃးႁၼႆႉ ပွင်ႇဝႃႈ မီးတႃၼႃႇ ပွင်ႇဝႃႈ ၵဝ်ၼႆႉ ၵဝ်ၼႆႉ တီႈဝႃႈႁၼ်ၽိတ်းၼႆႉၵေႃႈ လုၵ်ႉတီႈမေႃးႁမႃး ႁၼ်ဝႃႈၵဝ်ၼႆႉ ၵဝ်ၸဵပ်း ၵဝ်ၵႅၼ်ႇ ၵဝ်တုၵ်ႉၶၼႃႇယဝ်ႉ ၵဝ်ၶၢၼ်ၸႂ်ၼႃႇယဝ်ႉ ၵဝ်ၶႂ်ႈဢွၵ်ႇၼႃႇယဝ်ႉၼႆႉ ဝူၼ်ႉၵႂႃႇဝူၼ်ႉမႃး ဢဝ်လေႃးၽ တေႃးသ မေႃးႁၼႆႉ ႁဵဝ်ၵေႃႈဝူၼ်ႉ သုၵ်ႉယုင်ႈယူႇၼႂ်းၶၼ်ႇထႃႇၵႃႇယ တူၼ်တူဝ်ၶွင်ႁဝ်းၼႆႉ ဢမ်ႇယဝ်ႉ ဢမ်ႇဝၢႆးသေပွၵ်ႈ။ ဢၼ်ၼႆႉဝႃႈ ထီႉၼိုင်ႈမၼ်းၵွၼ်ႇၼႃႇ။ ၼွၵ်ႈသေၼႆႉ တီႈႁဝ်းယူႇ တီႈႁိူၼ်း တီႈသူၼ် တီႈၼႃး တီႈလႂ် ဢၼ်ၼၼ်ႉၼႃႇ ႁဝ်းဝႃႈပဵၼ်ပၢႆမၼ်းၼေႃႈ။ တႄႉ ပေႃးဝႃႈႁဝ်းမႃးယၵ်ႉယဵမ်ႈတူၺ်းၼႆႉ တေၵိူတ်ႇၶိုၼ်ႈတီႈၼႆႈဢွၼ်တၢင်းသုတ်းၼႃႇ တီႈၼႆႈဢွၼ်တၢင်းသုတ်း။ ၵေႃႈဝႃႈလႄႈ တီႈႁဝ်းမႃးၽိုၵ်းၵျၢင်ႉၵမ်ဝိပသ်သၼႃႇၼႆႉၼႆႉ ႁဝ်းတေလႆႈမႃးႁူႉဢွၼ်တၢင်းသုတ်း ၶၼ်ႇထႃႇႁႃႈပိူင်ၼႆႉ ရုပ်ႈၶၼ်ႇထႃႇ လွင်ႈလၢႆးၶၢႆႉၶွင်ထၢတ်ႈသီႇ၊ ဝေႇတၼႃႇၶၼ်ႇထႃႇ လွင်ႈတီႈၸႂ်ႁပ်ႉၵူၺ်ႈတုင်းၶၢမ်ႇ၊ လွင်ႈဝိၺ်ႇၺၢၼ်ႇ လွင်ႈတီႈၸႂ်ႁပ်ႉ လွင်ႈတီႈၸႂ်ႁူႉၼႆႉ ႁူႉသင် ႁူႉၵူႈမဵဝ်းမဵဝ်း တီႈမၼ်းၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇၶွင်ႁဝ်း၊ လွင်ႈသၺ်ႇၺႃႇဢၼ်တွင်း လႄႈၵေႃႈ ထီႉႁႃႈၼႆႉ ႁွင်ႉဝႃႈ သင်ႇၶႃႇရ။ တေလႆႈႁူႉၸၵ်းမၼ်းဝႃႈ မၼ်းပဵၼ်တီႈဢၼ်ၵဝ်းယုင်ႈသုၵ်ႉယုင်ႈ ပဵၼ်ၵိလေႇသႃႇ ပဵၼ်ႁၼ်ၽိတ်းၼႆႉ ပဵၼ်ႁူႉၽိတ်းသေၵေႃႈႁၼ်ၽိတ်းၼႆႉ ႁဵတ်းႁႂ်ႈတုၵ်ႉၶ ၵိူတ်ႇယဝ်ႉၵိူတ်ႇထႅင်ႈ ဢမ်ႇယဝ်ႉဢမ်ႇဝၢႆးသေပွၵ်ႈၼႆႉ။ ၵေႃႈၼၼ်ႉလႄႈ ၶၼ်ႇထႃႇႁႃႈပိူင်ၼႆႉ ပဵၼ်ၵဝ်ႉငဝ်ႈ ပဵၼ်ထၢၼ် ပဵၼ်ပိုၼ်ႉ တွၼ်ႈတႃႇတေမႃးႁူႉၸၵ်းသေၵေႃႈ ၽိုၵ်းဝိပသ်သၼႃႇ။ ၶၼ်ႇထႃႇႁႃႈပိူင် တီႈႁဝ်းမႃးၽိုၵ်းၼႆႉ ႁဝ်းဝႃႈပဵၼ်ၶၼ်ႇထႃႇတီႈဢၼ် လိုၵ်ႉလမ်ႇ ၶမ်ႇၽီႇၶမ်ႇၽႃႇ တီႈဢၼ်ပဵၼ်ပရမတ်ႉ တီႈဢၼ်ပဵၼ်သၸ်ႉၸႃႇတႄႉတႄႉဝႃႈဝႃႈ တီႈဢၼ်ပဵၼ်ဢၼတ်ႉတ ဢမ်ႇၸႂ်ႈၵဝ်ၸႂ်ႈမၼ်းၼၼ်ႉ ဢၼ်ဝႃႈၶၼ်ႇထႃႇႁႃႈပိူင်ၼႆႉ။ ၶၼ်ႇထႃႇႁႃႈပိူင်ၼႆႉ ပေႃးဝႃႈႁဝ်းႁူႉၸၵ်းယဝ်ႉၼႆႉ ပွင်ႇဝႃႈ ၶၼ်ႈထီႉၼိုင်ႈ တီႈႁဝ်းမႃးၽိုၵ်းဝိပသ်သၼႃႇၼၼ်ႉ ႁဝ်းၵေႃႈၽၢၼ်ႇပူၼ်ႉၵႂႃႇ။ ၵူၺ်းၵႃႈ ႁဝ်းလူဝ်ႇႁၼ်မၼ်းၼႃႇ ၵမ်းၼႆႉၼႃႇ၊ ႁဝ်းလူဝ်ႇႁၼ်မၼ်း ႁဝ်းလူဝ်ႇႁူႉမၼ်း ႁဝ်းလူဝ်ႇၶဝ်ႈၸႂ်မၼ်းၼႆႉ။ ၼၼ်ႉလႄႈဝႃႈ တြႃးၶေႃႈထီႉၼိုင်ႈ တီႈဝႃႈ တေလႆႈႁူႉၸၵ်းဝႃႈ ၶၼ်ႇထႃႇႁႃႈပိူင်ၼႆႉ။ ၵေႃႈၼႂ်းၶေႃႈထီႉသွင် တီႈလၢတ်ႈၼႆႉဝႃႈ ၼႆႁဝ်းဝႃႈ ပၺ်ႇၺႃႇသွင်ပိူင်ၼႆႉ တွၼ်ႈတႃႇတေႁူႉၸၵ်း ၶၼ်ႇထႃႇႁႃႈပိူင် တီႈဢၼ်မၼ်းပဵၼ်တႄႉ ၸိုဝ်ႈတႄႉ ၸႂ်ႈတႄႉ။ ပၺ်ႇၺႃႇသွင်ပိူင်ၼၼ်ႉ ႁဝ်းဝႃႈ ပၺ်ႇၺႃႇပုတ်ႉထ ၽြႃးပဵၼ်ၸဝ်ႈၼႆႉ မၢၵ်ႇတႃ မၢၵ်ႇတႃၽြႃးပဵၼ်ၸဝ်ႈၼႆႉ ပေႃးဝႃႈ သႃႇသၼႃႇပုတ်ႉထ တင်းပုတ်ႉတင်းပိတ်ႉၼႆႉၵေႃႈ မႃးႁူမ်ႈၸူးယူႇတီႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ။ မိူဝ်ႈၽြႃးပဵၼ်ၸဝ်ႈ တေၶဝ်ႈပရိၼိပ်ႉပၢၼ်ႇ တီႈမိူင်းၵုသိၼႃႇရႃႇၼႆႉၼႃႇ ၵုသိၼႃႇရႃႇ မီးသုၽတ်ႉထၼႆႉၼႃႇ သုၽတ်ႉထၼႆႉ ဢမ်ႇၸႂ်ႈၵူၼ်းၼပ်ႉထိုဝ်ပုတ်ႉထသႃႇသၼႃႇ ပဵၼ်ၵူၼ်းပုတ်ႉထၽႃႇသႃႇ ပဵၼ်ၽြၢမ်းပုင်ႇၼႃးၼႆႉ မႃးထၢမ်ဝႃႈ ၼႂ်းသႃႇသၼႃႇလႂ်ၵေႃႈယဝ်ႉၼႆႉ သွၼ်ဝႃႈ မီးဢရႁၼ်ႇတႃႇတဵမ်ၵႂႃႇမူတ်းၼႆႉ ၼႂ်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈၼႆႉ ၸွင်ႇမီးၼႆႉ ၽြႃးပဵၼ်ၸဝ်ႈၸင်ႇဝႃႈ သႃႇသၼႃႇလႂ်ၵေႃႈယဝ်ႉၼႆႉ ပေႃးဝႃႈမီးမၵ်ႉၵင်ႇပႅတ်ႇပိူင်ယူႇၼႆႉ ၼႂ်းသႃႇသၼႃႇၼၼ်ႉ တေမီးသမၼထီႉၼိုင်ႈ ထီႉၼိုင်ႈၵေႃႈပဵၼ် သေႃးတႃႇပၼ်ႇ၊ သမၼထီႉသွင် သတၵႃႇၵၢၼ်ႇ၊ သမၼထီႉသၢမ် ဢၼႃႇၵၢၼ်ႇ၊ သမၼထီႉသီႇ ဢရႁၼ်ႇတႃႇ။ ၼႂ်းသႃႇသၼႃႇလႂ် ၵႂၢမ်းသွၼ်လႂ်ၵေႃႈယဝ်ႉ ပေႃးဝႃႈမီးမၵ်ႉၵင်ႇပႅတ်ႇပိူင်ယူႇၼႆၸိုင် သႃႇသၼႃႇၼၼ်ႉၵေႃႈ တေမီးသမၼတင်းသီႇၸဝ်ႈၼႆႉယူႇ။ တင်ႈတႄႇတီႈဢၼ်ႁဝ်းဢွၵ်ႇၶဝ်ႈထိူၼ်ႇသေၵေႃႈ ၵျၢင်ႉၵမ်တိုဝ်းမႃး တိုဝ်းၵမ်မႃး တႄႇဢဝ်ဢႃႇယု 29 ႁၼ်တေႃႇမိူဝ်ႈလဵဝ် 80 ၼႆႉ ၽြႃးပဵၼ်ၸဝ်ႈၼႃႇ ဢမ်ႇမုင်ႈႁၼ်ၼႂ်းသႃႇသၼႃႇၵႂၢမ်းသွၼ်လႂ် တီႈဢၼ်မီး ဢရိယမၵ်ႉၵင်ႇပႅတ်ႇပိူင် ၼွၵ်ႈသေ ပုတ်ႉထသႃႇသၼႃႇၼႆႉ ၽြႃးပဵၼ်ၸဝ်ႈဝႃႈဝႆႉ။ ယွၼ်ႉၼၼ်လႄႈ ပေႃးဝႃႈၼႂ်းလေႃးၵၼႆႉ ယင်းမီးၵူၼ်းၵေႃႉဢၼ် ႁူႉၸၵ်းသေၵေႃႈ တိုဝ်းၵမ်ပတိပတ်ႉၸွမ်း မၵ်ႉၵင်ႇပႅတ်ႇပိူင်ၼႆႉယူႇၸိုင်ၼႆ ၼႂ်းလေႃးၵၼႆႉ ဢရႁၼ်ႇတႃႇဝႃႈၼၼ်ႉ ဢမ်ႇႁူင်ႈဢမ်ႇႁၢႆ တိုၼ်းမီးယူႇတႃႇသေႇ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈဝႆႉ ၵွၼ်ႇတီႈတေဢဝ်ပရိၼိပ်ႉပၢၼ်ႇ။ ၵွပ်ႈၼၼ် တၵႃႇႁဝ်းၶဝ်ၼႆႉ တီႈႁဝ်းမႃးၽိုၵ်းၵျၢင်ႉၵမ်ၸိူဝ်းၼႆႉဝႃႈ ႁဝ်းယဵပ်ႇယၢင်ႈပႆၸွမ်းသဵၼ်ႈတၢင်းပုတ်ႉထၸဝ်ႈလၢတ်ႈဝႆႉဝႃႈ မၵ်ႉၵင်ႇပႅတ်ႇပိူင်ၼႆႉ ပဵၼ်သဵၼ်ႈတၢင်းၼိပ်ႉပၢၼ်ႇ ပဵၼ်သဵၼ်ႈတၢင်းယၢင်ႈၸူး တေႃႇ တွၼ်ႈတႃႇတေပဵၼ်ဢရိယႃႇ ၸၼ်ႉထီႉၼိုင်ႈ သေႃးတႃႇပၼ်ႇ သတၵႃႇၵၢမ်ႇ ဢၼႃႇၵၢမ်ႇ လႄႈ ဢရႁၼ်ႇတႃႇ တွၼ်ႈတႃႇတေၽႃႇသႅပ်ႇတႅပ်းပႅတ်ႈ ဢဝ်ႁၢႆၵိလေႇသႃႇ တင်းမူတ်းတင်းသဵင်ႈယဝ်ႉၼႆ။ ၵေႃႈလႄႈ ပဵၼ်ၵၢမ်ႇမုၼ် ၵုသူဝ်ႇယႂ်ႇၼႃႇ တီႈႁဝ်းႁူပ်ႉထူပ်း ၵိူတ်ႇၶိုၼ်ႈမႃးႁူပ်ႉထူပ်း သႃႇသၼႃႇၽြႃးပဵၼ်ၸဝ်ႈသေလႄႈ လႆႈမႃးႁပ်ႉႁူႉႁဵၼ်းႁူႉ တိုဝ်းၵမ်ၸွမ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈ။ မၵ်ႉၵင်ႇပႅတ်ႇပိူင်ၼၼ်ႉ ႁဝ်းၵေႃႈတေလႆႈႁူႉ မိူၼ်ၸိူင်ႉၼင်ႇ ၶၼ်ႇထႃႇႁႃႈပိူင် တီႈႁဝ်းႁူႉမိူဝ်ႈၵႆႈၼၼ်ႉၼႃႇ။ ၵူၺ်းၵႃႈ တေလၢတ်ႈယၢဝ်းၵႃႈႁိုဝ်ၼႆ တီႈၼႆႈၼေႃႈ ၵေႃႈမၼ်းတေယၢဝ်းၵႂႃႇတိၵ်းတိၵ်း ဢဝ်ဢၼ်ၵႂၢင်ႈၵႂၢင်ႈမၼ်းၵူၺ်းၼႆ။ မၵ်ႉၵင်ႇပႅတ်ႇပိူင်ၼၼ်ႉ မီးသင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဝႃႇယႃႇမေႃး သမ်ႇမႃႇသတိ သမ်ႇမႃႇသမႃႇထိ မီးယူႇပႅတ်ႇပိူင်။ ပႅတ်ႇပိူင်ၼၼ်ႉၵေႃႈ ၶဝ်ၵေႃႈႁဵတ်းၵၢၼ်ၸွမ်းၵၼ် တၵႃႇၶဝ် မိူၼ်ၼင်ႇၶၼ်ႇထႃႇႁႃႈပိူင်ၼၼ်ႉၼႃႇ။ ၶၼ်ႇထႃႇႁႃႈပိူင်ၼၼ်ႉ ၸဝ်ႈဝႃႈ ႁဵတ်းၵဝ်ႁဵတ်းမႂ်း ႁဵတ်းၵဝ်ႁဵတ်းမႂ်းၵေႃႈၸႂ်ႈ ၵူၺ်းၵႃႈ ၶဝ်ၵေႃႈႁူမ်ႈၸူးၵၼ် မၼ်းၸဵပ်း ပေႃးႁဵတ်းၵၢၼ်ၸဵပ်း ၸႂ်ၵေႃႈႁူႉၸဵပ်း ဝေႇတၼႃႇႁူႉၸဵပ်း ဝိၺ်ႇၺၢၼ်ႇၵေႃႈ ဝေႇတၼႃႇၵေႃႈႁပ်ႉၸဵပ်း ဝေႇတၼႃႇၵေႃႈႁူႉၸဵပ်း သၺ်ႇၺႃႇၵေႃႈတွင်းၸဵပ်း သင်ႇၶႃႇရဝႃႈၵဝ်ၸဵပ်းၼႆ ၶဝ်ႁဵတ်းၵၢၼ်ၸိူင်ႉၼၼ်။ မၵ်ႉၵင်ႇပႅတ်ႇပိူင်ၵေႃႈ မိူၼ်ၵၼ်ၼႃႇ ၶဝ်ၵေႃႈႁဵတ်းၵၢၼ်မိူၼ်ၵၼ် ႁွမ်ၽႃႁွမ်ၸွမ်းၵၼ်သေလႄႈ ႁဵတ်းၵၢၼ်ႁူမ်ႈၵၼ် မိူၼ်ၸိူင်ႉၼင်ႇပႅတ်ႇၶႃၼၼ်ႉၼႃႇ ပႆၵႂႃႇၸွမ်းၵၼ် ၸႂ်ႈဝႃႈၶႃၼိုင်ႈပႆ ၶႃၼိုင်ႈယၢင်ႈ ၸႂ်ႈၵႂႃႇၸွမ်းၵၼ်။ ၵူၺ်းၵႃႈ မိူဝ်ႈၼႆႉၵေႃႈ ႁဝ်းတေမႃးလၢတ်ႈတီႈဢၼ်မၼ်းပႆႇယၢဝ်းၵေႃႈ ႁဝ်းမႃးလၢတ်ႈတီႈထိုင်ဝႃႈ ဢဝ်လၢႆးတိုဝ်းၵမ်တီႈမၼ်း ဢဝ်ပၺ်ႇၺႃႇၼႃႇ ဢဝ်ပၺ်ႇၺႃႇ ၼႂ်းမၵ်ႉၵင်ႇပႅတ်ႇပိူင်ၼႆႉ ပေႃးဝႃႈႁူမ်ႈၸူးၼႆႉ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃးၼႆႉ ပဵၼ်ပၺ်ႇၺႃႇ ပဵၼ်ပၺ်ႇၺႃႇၼႆႉ ပဵၼ်သဵၼ်ႈတၢင်းၵႂႃႇၼိပ်ႉပၢၼ်ႇ။ ပၺ်ႇၺႃႇၼႆႉ ပဵၼ်ႁူဝ် ပဵၼ်ဢွၵ်းဢေႃ ပဵၼ်မၢၵ်ႇတႃ ပဵၼ်ၽူႈဢွၼ်ႁူဝ်။ မၵ်ႉၵင်ႇႁူၵ်း မၵ်ႉၵင်ႇႁူၵ်းတီႈလိူဝ်ၼၼ်ႉ ႁွင်ႉဝႃႈပဵၼ်လုၵ်ႈၼွင်ႉ ပဵၼ်ၽူႈၸွမ်း ပဵၼ်ၽူႈၸွမ်းလင်။ ပေႃးဝႃႈၵူၼ်းလူင်ႁဵတ်းၵၢၼ်ၼႆႉ လုၵ်ႈၼွင်ႉတပႄးၵေႃႈ ယၢင်ႈၸွမ်း။ ဢၼ်ၼၼ်ႉဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး ဢၼ်ၼၼ်ႉႁွင်ႉဝႃႈ ပၺ်ႇၺႃႇ သႃႇသၼႃႇၼႃႇ ပၺ်ႇၺႃႇ။ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတေႃး သမ်ႇမႃႇဢႃႇၸီႇဝေႃး သၢမ်ၶေႃႈၼႆႉ ႁွင်ႉဝႃႈပဵၼ်သီႇလ ပဵၼ်သိၼ် သိၼ်။ သမ်ႇမႃႇဝႃႇယႃႇမ သမ်ႇမႃႇသတိ သမ်ႇမႃႇသမႃႇထိ သၢမ်ၶေႃႈၼႆႉသမ်ႉ ပဵၼ်သမႃႇထိ ပဵၼ်သမႃႇထိ။ ၵူၺ်းၵႃႈ ပေႃးမႃးႁဵတ်းၵၢၼ် ဢဝ်ႁဵတ်းၵၢၼ်ၼၼ်ႉၼႆႉ ၶဝ်တေႁဵတ်းၵၢၼ်ႁူမ်ႈၵၼ် ၸွမ်းၵၼ် ႁဵတ်းၵၢၼ်ႁူမ်ႈၵၼ် ၸွမ်းၵၼ်။ သမ်ႇမႃႇတိတ်ႉထိၼၼ်ႉ ပွင်ႇဝႃႈသင်ၼႆ သမ်ႇမႃႇ ပွင်ႇဝႃႈ ၸိုဝ်ႈၼႃႇ ၸႂ်ႈၼႃႇ ပဵၼ်သၸ်ႉၸႃႇ ပဵၼ်ပရမတ်ႉ ပဵၼ်ဢၼတ်ႉတၼႆႉၼႃႇ။ တၵႃႇၵေႃႈ တေလႆႈႁၼ်ဝႃႈ မၵ်ႉၵင်ႇတင်းပႅတ်ႇပိူင်ၼႆႉ တေမီးသမ်ႇမႃႇတၢင်းၼႃႈတင်းမူတ်းၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး သမ်ႇမႃႇဝႃႇၸႃႇၼႆႉ ပဵၼ်သမ်ႇမႃႇတိတ်ႉထိ။ တေဝႃႈ သမ်ႇမႃႇတီႈၼႆႈၼႆႉ ပွင်ႇဝႃႈ ၸိုဝ်ႈၼႃႇ ၸႂ်ႈၼႃႇ မၢၼ်ႇၼႃႇ ပဵၼ်ပရမတ်ႉ ပဵၼ်သၸ်ႉၸႃႇ ပဵၼ်ဢၼတ်ႉတၼႃႇ ပဵၼ်သဵၼ်ႈတၢင်းၼႃႇ။ တိတ်ႉထိ ပွင်ႇဝႃႈ ႁၼ်ၼႃႇ ႁၼ်ၼႃႇၶႃႈၼႃႇ။ တိတ်ႉထိ ပွင်ႇဝႃႈ ႁၼ် ႁၼ်ၸိုဝ်ႈ ႁၼ်ၸႂ်ႈ ႁၼ်မၢၼ်ႇ ႁၼ်မႅၼ်ႈ ႁၼ်ပရမတ်ႉ ႁၼ်ဢၼတ်ႉတ ပွင်ႇဝႃႈၼၼ်ၼႃႇ။ ႁၼ်ပရမတ်ႉ ႁၼ်ဢၼတ်ႉတ။ သမ်ႇမႃႇသင်ႇၵပ်ႉပ သမ်ႇမႃႇ ပွင်ႇဝႃႈ ၸိုဝ်ႈၼႃႇ ၸႂ်ႈၼႃႇ မၢၼ်ႇၼႃႇ ပဵၼ်ပရမတ်ႉ ပဵၼ်ဢၼတ်ႉတ ပဵၼ်သၽႃႇဝ မိူၼ်ၵၼ်။ သင်ႇၵပ်ႉပ ပွင်ႇဝႃႈ ဝူၼ်ႉႁူႉ ဝူၼ်ႉႁူႉ ၶဝ်ႈၸႂ် ယွမ်းႁပ်ႉ။ သမ်ႇမႃႇသင်ႇၵပ်ႉပၼႆႉ ဝူၼ်ႉႁူႉ ၶဝ်ႈၸႂ် ယွမ်းႁပ်ႉ ယွမ်းႁပ်ႉသၸ်ႉၸႃႇၼၼ်ႉၼႃႇ တီႈဢၼ်ပဵၼ်တႄႉ ၸႂ်ႈတႄႉ မၢၼ်ႇတႄႉ ပဵၼ်ဢၼတ်ႉတတႄႉ ပဵၼ်ပရမတ်ႉတႄႉၼႃႇ။ ၵေႃႈၼၼ်ႉလႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ သွင်တူဝ်ၼႆႉ ႁွင်ႉဝႃႈ ပဵၼ်ပၺ်ႇၺႃႇပရမတ်ႉ ပဵၼ်ပၺ်ႇၺႃႇတွၼ်ႈတႃႇ ဢွၵ်ႇပူၼ်ႉမူၼ်ႉလွတ်ႈ သင်ႇၶႃႇရ တီႈဝႃႈမႃးမိူဝ်ႈၵႆႈၼၼ်ႉၼႃႇ သင်ႇၶႃႇရ တွၼ်ႈတႃႇ ၵႂႃႇတိုၵ်းတေႃး လိုပ်ႈလမ်းပႅတ်ႈ သင်ႇၶႃႇရ တီႈဢၼ်ဝႃႈမႃးမိူဝ်ႈၵႆႈၼၼ်ႉ။ ပေႃးဝႃႈတိုၵ်းတေႃးလမ်းလိုပ်ႈသင်ႇၶႃႇရ ဢွၵ်ႇၼႂ်းၶၼ်ႇထႃႇႁႃႈပိူင်လႆႈယဝ်ႉၼႆၵေႃႈ ပွင်ႇဝႃႈၵၢၼ်ႁဝ်းဢွင်ႇဢႃႈ။ ပေႃးဝႃႈပႆႇလိုပ်ႈလမ်းလႆႈ ပ ပႆႇဢွၵ်ႇလႆႈၼႆၵေႃႈ တိုပ်ႉလမ်းတိၵ်းတိၵ်း တိုၵ်းၵႂႃႇတိၵ်းတိၵ်း ၽိုၵ်းၵႂႃႇတိၵ်းတိၵ်း ယၢင်ႇၼၼ်ၼႃႇ။ ၵေႃႈလႄႈ သမ်ႇမႃႇတိတ်ႉထိ ပွင်ႇဝႃႈ ႁၼ်ၸိုဝ်ႈၸႂ်ႈထုၵ်ႇမႅၼ်ႈ ႁၼ်ပရမတ်ႉ ႁၼ်သၸ်ႉၸႃႇ ႁၼ်ဢၼတ်ႉတ။ သမ်ႇမႃႇသင်ႇၵပ်ႉပ ပွင်ႇဝႃႈ ပူၼ်ႉႁူႉၸိုဝ်ႈၸႂ်ႈ ယွမ်းႁပ်ႉ ပူၼ်ႉႁူႉၸိုဝ်ႈၸႂ်ႈ ယွမ်းႁပ်ႉ သၽႃႇဝ ပရမတ်ႉ သၸ်ႉၸႃႇ ဢၼတ်ႉတ သွင်ပိူင်ၼႃႇ။ ပေႃးဝႃႈမႃးႁူပ်ႉယေႃးဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မႃးႁူပ်ႉယေႃး တႃႇတေၵျၢင်ႉၵမ်တိုဝ်းငၢႆႈငၢႆႈ မၼ်းၵေႃႈဝႃႈ ပူၼ်ႉႁူႉ။ ၵူၺ်းၵႃႈ ပေႃးဢၼ်ယၢဝ်း ႁႂ်ႈတၵႃႇၶဝ် ၶဝ်ၸဝ်ႈဝႃႈ ႁၼ်ႁူႉၼႆႉ ႁူႉႁၼ်ၼႆႉၵေႃႈ ႁၼ်သင်ၼႆႉ ႁၼ်ပရမတ်ႉ ႁၼ်သၸ်ႉၸႃႇ ႁၼ်ဢၼတ်ႉတ တီႈၶၼ်ႇထႃႇႁႃႈပိူင် တီႈဝႃႈမႃးမိူဝ်ႈၵႆႈ။ ပူၼ်ႉႁူႉသင် ယွမ်းႁပ်ႉသင်ၼႆႉ ယွမ်းႁပ်ႉပရမတ်ႉ သၽႃႇဝ ဢၼတ်ႉတ တီႈဝႃႈမႃးမိူဝ်ႈၵႆႈၼႆႉ။ ၵေႃႈၼၼ်ႉလႄႈ ပေႃးဝႃႈမႃးၽိုၵ်းၵေႃႈၼႆႉ တေလၢတ်ႈ ပွတ်းပွတ်းဝႃႈ ႁၼ်ႁူႉ ႁၼ်ႁႅဝ်ၵေႃႈႁူႉ သွင်ပိူင်ၼႃႇ သွင်ပိူင်ၼႆႉ လမ်ႇၼႃႇ။ ပေႃးႁွင်ႉဝႃႈ ႁဝ်းမႃးၽိုၵ်းၼႆႉ ႁွင်ႉဝႃႈ ၽိုၵ်းၽႃႇဝၼႃႇၼႃႇ ဝိပတ်ႉသၼႃႇၽႃႇဝၼႃႇၼႃႇ။ ဝိပတ်ႉသၼႃႇ ပွင်ႇဝႃႈ ႁၼ်ၸႅင်ႈလႅင်းၼႃႇ တၵႃႇၶဝ်ၼႃႇ ႁၼ်ၸႅင်ႈလႅင်း ႁၼ်ၸႅင်ႈလႅင်း။ ၽႃႇဝၼႃႇ ပွင်ႇဝႃႈ ဝူၼ်ႉဝၢင်းယွမ်းႁပ်ႉ ဝူၼ်ႉဝၢင်းယွမ်းႁပ်ႉ ပွင်ႇဝႃႈ ဝိပတ်ႉသၼႃႇၽႃႇဝၼႃႇၼႆႉ သွင်ပိူင်ၼႆႉ ဢမ်ႇယၢမ်ႈမီးၼႂ်းၶၼ်ႇထႃႇၵႃႇယတူၼ်တူဝ်ၶွင်ႁဝ်းၼႆႉတၵႃႇ။ တႄႇၸဵမ်မိူဝ်ႈႁဝ်းၵိူတ်ႇ ပဵၼ်မူတ်ႉပဵၼ်မႅင်း ပဵၼ်ၵူၼ်းပဵၼ်ၽီပဵၼ်သၢင်မႃး ႁၼ်တေႃႇမႃးၼင်ႈၸုၵ်းသုၵ်းၼႆႉ ဢမ်ႇမီးၼႂ်းၶၼ်ႇထႃႇႁဝ်းသေပွၵ်ႈ။ ဢမ်ႇယၢမ်ႈၵိူတ်ႇမီးမႃး ဢမ်ႇယၢမ်ႈႁူႉ ဢမ်ႇယၢမ်ႈႁၼ်။ ပေႃးဝႃႈမီးပုတ်ႉထသႃႇသၼႃႇ မီးၽြႃးပဵၼ်ၸဝ်ႈ ၸႅင်ႈၺၢၼ်ႇႁၼ်ထမ်းၶိုၼ်ႈမႃးသေၼႆႉ ဢမ်ႇမီးၽႂ်မႃးမွၵ်ႇမႃးလၢတ်ႈ သမ်ႉဢမ်ႇမီးၽႂ်ႁူႉ။ ပေႃးဢမ်ႇမီးၽႂ်ႁူႉၼႆၵေႃႈ သမ်ႇသႃႇရ ဢၼ်ဝႃႈၼၼ်ႉ ဢမ်ႇသုတ်းဢမ်ႇသဵင်ႈသေပွၵ်ႈ။ ၵွပ်ႈၼၼ်လႄႈ ႁဝ်းမႃးၵိူတ်ႇထူပ်းသႃႇသၼႃႇၽြႃးပဵၼ်ၸဝ်ႈ ပေႃးႁဝ်းမႃးႁူႉၸၵ်းပိၺ်ႇၺႃႇသႃႇသၼႃႇ ၵႂၢမ်းသွၼ်တီႈဢၼ်ပဵၼ်ပိၺ်ႇၺႃႇ တီႈပုတ်ႉထ ႁပ်ႉႁူႉၸႅင်ႈၺၢၼ်ႇႁၼ်ထမ်းၶိုၼ်ႈမႃး။ တႄႉၶႃႈ ႁဝ်းၵေႃႈတေႁၼ်ဝႃႈ သမ်ႇမႃႇသမ်ႇပုတ်ႉထေႃးၼႆႉၼႃႇ ၵေႃႈလုၵ်ႉတီႈၼႆႈဝႃႈ သမ်ႇမႃႇသမ်ႇပုတ်ႉထေႃးၼႆႉ ပေႃးႁဝ်းပႄဢဝ်ငၢႆႈ ပိၼ်ႇဢဝ်ငၢႆႈငၢႆႈ ပွင်ႇဝႃႈ ၸဝ်ႈႁဝ်းၸႅင်ႈၺၢၼ်ႇႁၼ်ထမ်း လူၺ်ႈမၵ်ႉၵင်ႇပႅတ်ႇပိူင် ဢၼ်မီးသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ဢွၼ်ႁူဝ်ၼမ်းၼႃႈ ၼႆၵေႃႈၼႃႇ။ ၵေႃႈၼၼ်လႄႈ ႁဝ်းၽိုၵ်းၵျၢင်ႉၵမ်ၸိူင်ႉၼႆ ၽိုၵ်းမႅၼ်ႈတၢင်းဢမ်ႇၽိတ်းယဝ်ႉ။ ၵေႃႈၼၼ်လႄႈ ပေႃးႁဝ်းတေမႃးၸႂ်ႉတိုဝ်းၼႆႉ ပိၺ်ႇၺႃႇသွင်ထူၼ်ႈၼႆႉ တေႁဵတ်းၸိူင်ႉႁိုဝ်ၼႆ ႁဝ်းတေဢဝ်ၵႂႃႇႁဵတ်းၵၢၼ်တီႈလႂ် ဢဝ်ၵႂႃႇႁဵတ်းၵၢၼ်တီႈၶၼ်ႇထႃႇႁႃႈပိူင်ၼႃႇ။ ဢၼ်တီႈလၢတ်ႈမႃးမိူၼ်ၵၼ်ၼႃႇ ပဵၼ်လွင်ႈလဵဝ်ၵၼ်ၼႆႉ တၵႃႇၶဝ်ၼႃႇ ၶၼ်ႇထႃႇႁႃႈပိူင် ဢဝ်ပိၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ယၵ်ႉယဵမ်ႈ တူၺ်းႁၼ် ဝူၼ်ႉႁူႉ ယွမ်းႁပ်ႉ ယၵ်ႉယဵမ်ႈတူၺ်းႁၼ် ယွမ်းႁူႉ ယၵ်ႉယဵမ်ႈတူၺ်းႁၼ် ဝူၼ်ႉႁူႉ ယွမ်းႁပ်ႉ သၽႃႇဝ ဢၼတ်ႉတ။ ႁဵတ်းၸိူင်ႉႁိုဝ်ၼႆ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ ပေႃးမႃးၸၵ်းယွႆႈၼႆ တေမီးသွင်ပိူင်ၼႃႇ။ ဢၼ်ပဵၼ်သၽႃႇဝႁင်းမၼ်းယူႇၼၼ်ႉ မီးယူႇသီႇပိူင်။ ဢၼ်တီႈဢၼ်ႁဝ်းတေလႆႈၵၢဝ်ႇ ဝူၼ်ႉဝၢင်းပႅတ်ႈသမ်ႉ မီးယူႇၼိုင်ႈပိူင်။ သီႇပိူင်ၼၼ်ႉ ပဵၼ်သင်ဢႃႇၼႆ ရုပ်ႈ ၸဵပ်း တူဝ်ယၢင်ႇၸဵပ်း ဢၼ်ၼၼ်ႉငၢႆႈတီႈသုတ်းဢႃႇ။ ရုပ်ႈၼႆႉၸဵပ်း၊ ဝေႇတၼႃႇ ၸႂ်ႁပ်ႉၸဵပ်း၊ ဝိၺ်ႇၺႃႇၼ ၸႂ်ႁူႉၸဵပ်း၊ သၺ်ႇၺႃႇ ၸႂ်တွင်းၸဵပ်း။ သီႇပိူင်ၼႆႉ ပဵၼ်သၽႃႇဝႁင်းမၼ်း၊ ပဵၼ်ဢၼိၸ်ႉၸ တုၵ်ႉၶ ဢၼတ်ႉတ၊ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢမ်ႇၸႂ်ႈၶွင်ၵဝ် ပဵၼ်ဢၼတ်ႉတ ပဵၼ်ႁင်းမၼ်းယူႇ။ ႁဵတ်းၵၢၼ်ၽႂ် ႁဵတ်းၵၢၼ်မၼ်းယူႇ၊ ၵူၺ်းၵႃႈ မၼ်းၵႂႃႇၸွမ်းၵၼ်။ သမ်ႇမႃႇတိတ်ႉထိၼႆႉ ႁဵတ်းၵၢၼ်တွၼ်ႈတႃႇတေမႃးႁၼ် သီႇမဵဝ်းၼႆႉ။ ဝႆႉသီႇမဵဝ်းၼႆႉၼႆႉ မၼ်းၸဝ်ႈႁၼ်တင်းသီႇမဵဝ်းၼႃႇ၊ ႁႂ်ႈမႃးႁၼ်ႁူမ်ႈၸူး မၼ်းမႃးၵွင်ယူႇတီႈႁႃႉ တီႈၸႂ်ႁပ်ႉလႄႈၸႂ်ႁူႉ။ ၵႂၢမ်းတႆးႁွင်ႉဝႃႈ ႁပ်ႉႁူႉၼႃႇၼႃႇ။ ပေႃးၵႂၢမ်းပႃႇလိပဵၼ်သွင်သဵၼ်ႈၼႃႇၼႃႇ၊ ပဵၼ်ၸႂ်သွင်သဵၼ်ႈၼႃႇ။ ႁပ်ႉၼႆႉပဵၼ်ၸႂ်ဝေႇတၼႃႇ၊ ႁူႉၼႆႉပဵၼ်ၸႂ်ဝိၺ်ႇၺၢၼ်ႇ။ ႁဝ်းတေဢဝ်သမ်ႇမႃႇတိတ်ႉထိၼႆႉ မႃးယၵ်ႉယဵမ်ႈတူၺ်းယူႇတီႈ ၸႂ်ဝေႇတၼႃႇ လႄႈ ၸႂ်ဝိၺ်ႇၺၢၼ်ႇ တူဝ်လႂ်ၵေႃႈလီ၊ ပေႃးဝႃႈမႃးယၵ်ႉယဵမ်ႈတူၺ်းယူႇတီႈၸႂ်ႁူႉ ၸႂ်ႁူႉ ၸႂ်ႁပ်ႉႁူႉ ၼႆၵေႃႈလႆႈ။ သမ်ႇမႃႇတိတ်ႉထိၼႆႉ ႁဵတ်းၵၢၼ်တီႈၼၼ်ႈ။ ၵႂႃႇယႅၵ်ႉယႅမ်ႈတူၺ်းယူႇ မိူၼ်ၸိူင်ႉၼင်ႇ ႁဝ်းမီးမၢၵ်ႇတႃသေၵေႃႈ ယႅၵ်ႉတူၺ်းၵႂႃႇ ႁၼ်ဢီႈသင် ဢၼ်ၸဵပ်းၶိုၼ်ႈမႃးၵေႃႈႁၼ် မႆႈၶိုၼ်ႈမႃးၵေႃႈႁၼ် ၵတ်းၶိုၼ်ႈမႃးၵေႃႈႁၼ် ၸဵပ်းၵႅၼ်ႇတူင်ႉတွၼ်ႈ မီးသၢၼ်သၼ်ႇဝႆသင် ၵိူတ်ႇၶိုၼ်ႈမႃးၵေႃႈႁၼ်ယူႇ။ ႁၼ်တီႈမၼ်းပဵၼ်ဢၼိၸ်ႉၸ ပဵၼ်လူႉ ပဵၼ်လူႉ ပဵၼ်လူႉယူႇ။ ႁၼ်မၼ်းပဵၼ်တုၵ်ႉၶ လၢႆႈၶၢႆႉလႅၵ်ႈလၢႆႈ ဢမ်ႇမၼ်ႈဢမ်ႇၶိုၼ်းယူႇ။ ႁၼ်တီႈမၼ်းပဵၼ်ဢၼတ်ႉတၼႆႉ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈၼႆႉ ဢမ်ႇၸႂ်ႈၵဝ် ဢမ်ႇၸႂ်ႈၶွင်ၵဝ်ၼႆႉ ႁၼ်ၼႆႉၼႃႇ မီးသၽႃႇဝႁၼ်ၼႆႉ ယႅၵ်ႉယႅမ်ႈတူၺ်းႁၼ်တီႈၸႂ်ႁူႉၼႃႇ တၵႃႇၶဝ်ၼႃႇ ယႃႇပေတူၺ်းတၢင်ႇတီႈ ယႃႇပေတူၺ်းတီႈၶႅၼ် တီႈၶႃ တီႈႁူဝ် တီႈတူဝ် တီႈလႂ်ၼႆႉ ယႅၵ်ႉယႅမ်ႈတူၺ်းတီႈၸႂ်ႁူႉ။ ၸႂ်ႁူႉၼႆႉ မၼ်းမီးၼႂ်းတူဝ်ႁဝ်းၼႆႉ မၼ်းမီးတီႈႁူႉၼႆႉ ဢမ်ႇၸၢင်ႈလၢတ်ႈၼႄတီႈမၼ်း ၵူၺ်းၵႃႈ မၼ်းတီႈႁူႉဢႃႈ။ ၸဵပ်းၵေႃႈႁူႉၸဵပ်းဢႃႈ မႆႈၵေႃႈႁူႉမႆႈဢႃႈ ၵတ်းၵေႃႈႁူႉၵတ်းဢႃႈ ဢၼ်ၼၼ်ႉဝႃႈ ၸႂ်ႁူႉၼႃႇ။ လႄႈၵေႃႈ ယႅၵ်ႉတူၺ်းလီ မၼ်းတီႈဝႃႈ ၸႂ်မၼ်းၸဵပ်း မၼ်းမႆႈ မၼ်းၵတ်းၼၼ်ႉ မၼ်းၸႂ်ႈဝႃႈ မၼ်းၸဵပ်းယူႇတႃႇသေႇ မႆႈယူႇတႃႇသေႇ။ ၼႂ်းတီႈမၼ်းၸဵပ်းၵေႃႈ မၼ်းမီးလၢႆႈၶၢႆႉလႅၵ်ႈလၢႆႈယူႇတၢင်းၼႂ်းမၼ်းၼႃႇ။ မၢင်ပွၵ်ႈႁႅင်း မၢင်ပွၵ်ႈဢေႇ မၢင်ပွၵ်ႈၵၢင်ၵၢင်ၼႆႉ ပဵၼ်ယူႇၼႃႇ ပဵၼ်ဢၼိၸ်ႉၸၼႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တူၺ်းႁၼ်သၽႃႇဝဢၼ်ၼၼ်ႉယူႇတႃႇသေႇ ၶိုၼ်ႈၶိုၼ်ႈလူင်းလူင်း ၶိုၼ်ႈၶိုၼ်ႈလူင်းလူင်း မိူၼ်ၸိူင်ႉၼင်ႇၼမ်ႉၽုတ်းဢွၵ်ႇမႃးတီႈလိၼ်ၼႆႉ ၽုတ်းဢွၵ်ႇမႃးၵေႃႈပူၼ်ႉၵႂႃႇ ၽုတ်းဢွၵ်ႇမႃးၵေႃႈပူၼ်ႉၵႂႃႇ။ ႁဝ်းတူၺ်းတီႈမၼ်းၽုတ်းၵူၺ်း ၽုတ်းႁႅဝ်ၵေႃႈႁၢႆ ၽုတ်းႁႅဝ်ၵေႃႈႁၢႆၼႃႇ။ ႁဝ်းဢမ်ႇလူဝ်ႇၸွမ်းၵႂႃႇဝႃႈ မၼ်းၵႂႃႇတၢင်းလႂ်။ ၸႂ်တီႈၸဵပ်း တီႈၵႅၼ်ႇ တီႈမႆႈ ႁၼ်တီႈမၼ်းၸဵပ်း ပဵၼ်လူႉ ပဵၼ်လူႉယူႇတိၵ်းတိၵ်းၼႆႉ ႁဝ်းဝႃႈ သမ်ႇမႃႇတိတ်ႉထိၼႆႉ ၵႂႃႇႁဵတ်းၵၢၼ်တီႈၼၼ်ႈ။ ၵေႃႈၼႆ သမ်ႇမႃႇတိတ်ႉထိ ႁဵတ်းၵၢၼ်တီႈၼၼ်ႈ ဢမ်ႇပေႃးၼႆႉ တေလႆႈမီးဢူၺ်းၵေႃႉ ႁွင်ႉဝႃႈ သမ်ႇမႃႇသင်ႇၵပ်ႉပၼၼ်ႉ ႁဵတ်းၵၢၼ်ၸွမ်း မၼ်းၸင်ႇၵွႆႈၵႂႃႇတၢင်းၼႃႈလႆႈၼႆႉ ၵႂႃႇတၢင်းၼႃႈလႆႈ။ သမ်ႇမႃႇတိတ်ႉထိ ယႅၵ်ႉယႅမ်ႈတူၺ်းႁၼ်ယဝ်ႉၼႆႉ သမ်ႇမႃႇသင်ႇၵပ်ႉပ ဝူၼ်ႉႁူႉၶဝ်ႈၸႂ်ယွမ်းႁပ်ႉမႃး ဝႃႈသၽႃႇဝ တီႈမၼ်းပဵၼ်ဢၼိၸ်ႉၸယူႇၼႆႉ တီႈမၼ်းပဵၼ်တုၵ်ႉၶလၢႆၶၢႆႉၼႆႉ ဢမ်ႇဢုပ်ႉပိူင်ႇလႆႈ ဢမ်ႇၽွင်းငမ်းလႆႈ ပဵၼ်ဢၼတ်ႉတၼႆႉ ဝူၼ်ႉႁူႉဢၼတ်ႉတ။ ပေႃးမႃးႁူမ်ႈၸူးၽိုၵ်း မၼ်းပွင်ႇဝႃႈ ၸဵပ်းၵိူတ်ႇၶိုၼ်ႈမႃး ႁၼ်ၸဵပ်း ႁူႉဝႃႈ ဢေႃႈ ဢၼတ်ႉတ ဢမ်ႇဝႃႈလႆႈ။ မႆႈၶိုၼ်ႈမႃးၵေႃႈ ႁၼ် ႁၼ်သၽႃႇဝမၼ်းမႆႈ ႁူႉ ဢေႃႈ မႆႈၵေႃႈ ဢမ်ႇဝႃႈလႆႈ။ ၸႂ်ၽူင်ႉၸႂ်ပိဝ်ၶိုၼ်ႈမႃးၵေႃႈ ႁၼ် ႁူႉဝႃႈ ဢေႃႈ သၽႃႇဝ ဢမ်ႇဝႃႈလႆႈ။ ၸႂ်ၶၢၼ်ႉၵိူတ်ႇၶိုၼ်ႈမႃးၵေႃႈ ႁၼ် ႁူႉဝႃႈ ဢေႃႈ ၸႂ်ၶၢၼ်ႉၵေႃႈ ဢမ်ႇဝႃႈလႆႈ၊ ဢမ်ႇႁႂ်ႈၶၢၼ်ႉၵေႃႈ ၶၢၼ်ႉၼႃႇ ၶၢၼ်ႉတႃႇသေႇ ယၢင်ႇၸိူင်ႉၼႆၵေႃႈ ဢမ်ႇလႆႈ။ ၸႂ်လီၶိုၼ်ႈမႃးၵေႃႈ ဝူၼ်ႉ ဢေႃႈ ၸႂ်လီၵေႃႈ ဢမ်ႇဝႃႈလႆႈ ဢၼတ်ႉတ။ ၸႂ်ႁၢႆႉၶိုၼ်ႈမႃးၵေႃႈ ဢမ်ႇဝႃႈလႆႈ ဢၼတ်ႉတ။ ႁဵတ်းၼႆယူႇတိၵ်းတိၵ်း ႁဝ်းဝႃႈ ၽိုၵ်းတိုဝ်းၵမ် ဝိပသ်သၼႃႇၽႃႇဝၼႃႇၼႆႉ ၵေႃႈပွင်ႇဝႃႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မႃးႁၼ် ၶၼ်ႇထႃႇသီႇပိူင်ၼႃႇ၊ ႁၼ်ရူပ်ႈ ႁၼ်ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ။ သမ်ႇမႃႇသင်ႇၵပ်ႉပၼႆႉ မႃးဝူၼ်ႉဝၢင်းပႅတ်ႈသင်ႇၶႃႇရ တီႈမၼ်းဝႃႈ ၶႃၵဝ်ၸဵပ်း တူဝ်ၵဝ်ၸဵပ်း ၸႂ်ၶူင်သၢင်ႈပုင်တႅင်ႇ ၵူႈမဵဝ်းမဵဝ်းၼၼ်ႉၼႃႇ ဝူၼ်ႉဝၢင်းပႅတ်ႈ။ ပေႃးဝႃႈ ၸဵပ်းၶိုၼ်ႈမႃးၼႆႉ ဢဝ်သမ်ႇမႃႇသင်ႇၵပ်ႉပ မႃးဝူၼ်ႉဝၢင်းပႅတ်ႈၵမ်းလဵဝ် ယႃႇႁႂ်ႈၸႂ်သင်ႇၶႃႇရ တီႈဝူၼ်ႉဝႃႈၵဝ်တၼ်းၵိူတ်ႇၼႆႉ ႁႂ်ႈမၼ်းတူၵ်းဢွၼ်တၢင်း ႁႂ်ႈမၼ်းတူၵ်းဢွၼ်တၢင်း။ ပေႃးဝႃႈသင်ႇၶႃႇရ ဢတ်ႉတၼႆႉ တူၵ်းဢွၼ်တၢင်းၼႆ သမ်ႇမႃႇသင်ႇၵပ်ႉပၵေႃႈ ထွႆလင်ၼႃႇ ဝၢင်းလႆႈ ၵေႃႈပဵၼ်ၶႃၵဝ်ၸဵပ်း ၵေႃႈၼႆ လေႃးၽ တေႃးသ မေႃးႁ ၵေႃႈ ယုင်ႈၵဝ်းယူႇ ယွမ်းဝႃႈသေပွၵ်ႈယဝ်ႉ။ ၵေႃႈၼၼ်ႉလႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ မႃးယႅၵ်ႉယႅမ်ႈတူၺ်းယူႇတီႈရူပ်ႈ ဝေႇတၼႃႇ သၺ်ႇၺႃႇ လႄႈၵေႃႈ ရူပ်ႈ ဝေႇတၼႃႇ ဝိၺ်ႇၺႃႇၼ သၺ်ႇၺႃႇ ႁပ်ႉႁူႉၼၼ်ႉၼႃႇ။ ၵေႃႈၼႆ သမ်ႇမႃႇသင်ႇၵပ်ႉပၵေႃႈ မႃးႁႄႉႁၢမ်ႈ မႃးဝူၼ်ႉဝၢင်း သင်ႇၶႃႇရဢတ်ႉတ ယႃႇႁႂ်ႈမၼ်းတၼ်းၵိူတ်ႇၼႃႇ။ ယႃႇႁႂ်ႈမၼ်းတၼ်းၵိူတ်ႇ မိူၼ်မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈ မိူဝ်ႈပူၼ်ႉမႃး ဝူၼ်ႉဝၢင်းပဵၼ်ဢၼတ်ႉတ ဢၼတ်ႉတၼႆႉ ပေႃးဝႃႈမႃးႁိမ်တီႈယူႇသင်ႇၶႃႇရၼႃႇ သမ်ႇမႃႇသင်ႇၵပ်ႉပၼႃႇ ပဵၼ်ၵေႃႉတီႈမႃးပတ်ႉမႃးၽဵဝ်ႈ မႃးတီႇမႃးထၢင် မႃးၸၼ်ဢတ်ႉတဢွၵ်ႇ ယႃႇႁႂ်ႈမၼ်းတၼ်းမႃးယိုတ်း မႃးဢဝ်ဝႃႈ ၸဵပ်းၵႅၼ်ႇတူင်ႉတွၼ်ႈ ၼႂ်းသၼ်ႇဝႆၼၼ်ႉ ပဵၼ်ၵဝ်ၼႆႉ ယႃႇႁႂ်ႈၵဝ်ၼၼ်ႉတၼ်းၵိူတ်ႇ ယႃႇႁႂ်ႈဢတ်ႉတၼၼ်ႉတၼ်းၵိူတ်ႇ ယႃႇႁႂ်ႈတၢင်းႁၼ်ၽိတ်း တီႈမၼ်းယၢမ်ႈပဵၼ်မႃးၼၼ်ႉတၼ်းၵိူတ်ႇ ႁႂ်ႈဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ မႃးႁၼ်သေၵေႃႈ ဝူၼ်ႉဝၢင်း ၵမ်းၼၼ်ႉလႄႈ ၸင်ႇမီးပိၺ်ႇၺႃႇသွင်တူဝ် တၵႃႇၶဝ်ၼႃႇ။ မီးတူဝ်လဵဝ်ဢမ်ႇလႆႈ။ သမ်ႇမႃႇတိတ်ႉထိႁၼ်ယူႇ မီးသမ်ႇမႃႇသင်ႇၵပ်ႉပၼႆႉၵေႃႈ ပဵၼ်သတိလၢႆလၢႆၵၼ်ၼႃႇ။ ပေႃးဝႃႈ သမ်ႇမႃႇသင်ႇၵပ်ႉပ ဝူၼ်ႉဢၼတ်ႉတ ဢၼတ်ႉတ ၵူၺ်းၵႃႈ ဢမ်ႇမီးသမ်ႇမႃႇတိတ်ႉထိႁဵတ်းၵၢၼ် သမ်ႉပဵၼ်ၼႃႇ သမ်ႉပဵၼ်သမႃႇထိ ပဵၼ်ပရိၵ်ႉၵမ်ႇ ဝႃႈၼၼ်ၼႃႇ ပရိၵ်ႉၵမ်ႇ ဢမ်ႇႁၼ်။ ၵေႃႈ ၵေႃႈလႄႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ တေလႆႈယၵ်ႉယမ်တူၺ်းႁၼ် ဢီႈသင်ၵိူတ်ႇၶိုၼ်ႈမႃးယူႇမိူဝ်ႈလဵဝ်ၼႆႉ ဢီႈသင်ၵိူတ်ႇၶိုၼ်ႈမႃးၵေႃႈ ဢမ်ႇလိုမ်းဝူၼ်ႉ ဢၼတ်ႉတ ဢၼတ်ႉတၼႆႉ ႁၼ်ႁေဝူၼ်ႉ ဝူၼ်ႉႁေႁၼ်ၼႆႉ ပဵၼ်ၶေႃႈလဵဝ်ၵၼ်။ ပေႃးၸဵပ်းၵိူတ်ႇ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ၊ မႆႈၵိူတ်ႇ ႁၼ်မႆႈ ဝူၼ်ႉမႆႈပဵၼ်ဢၼတ်ႉတ၊ ၸႂ်လီၵိူတ်ႇ ႁၼ်ၸႂ်လီ ဝူၼ်ႉဢၼတ်ႉတ၊ ၸႂ်ႁၢႆႉၵိူတ်ႇ ႁၼ်ၸႂ်ႁၢႆႉ ဝူၼ်ႉဝႃႈဢၼတ်ႉတၼႆႉ ဝူၼ်ႉယူႇၸိူင်ႉၼႆၵေႃႈလႄႈ ၶၼ်ႇထႃႇႁႃႈပိူင်ၼၼ်ႉ ႁႂ်ႈၶဝ်ႁဵတ်းၵၢၼ်ႁင်းမၼ်းမိူၼ်ၵဝ်ႇ။ ဢီႈသင်ၶႂ်ႈႁဵတ်းၵၢၼ် ဢီႈသင်ၶႂ်ႈပေႃႇၽုတ်းၶိုၼ်ႈမႃး တိူင်းမၼ်း ၵၢၼ်မၼ်း။ ႁဝ်းသမ်ႉမီးၵၢၼ်ယဝ်ႉၵမ်းၼႆႉ မီးၵၢၼ်ၼႆႉ ႁဝ်းတေလႆႈပုၵ်းတင်ႈ ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁႂ်ႈၵိူတ်ႇၶိုၼ်ႈမႃးၼႂ်းၶၼ်ႇထႃႇၶွင်ႁဝ်း။ မႃးပုၵ်းတင်ႈတီႈလႂ် မႃးပုၵ်းတင်ႈတီႈၶၼ်ႇထႃႇ တီႈၸႂ်ႁူႉၼၼ်ႉၼႃႇ၊ ၸႂ်ႁူႉၼႃႇ ၸႂ်ဝူၼ်ႉ ၸႂ်ႁပ်ႉႁူႉၼၼ်ႉၼႃႇ မႃးပုၵ်းတင်ႈတီႈၼၼ်ႈၼႆႉ။ ပေႃးဝႃႈႁဝ်းပုၵ်းတင်ႈယူႇတိၵ်းတိၵ်းၼႆႉ ဢတ်ႉတဢၼ်ဝႃႈၼၼ်ႉ မၼ်းၵေႃႈတေဢမ်ႇၸၢင်ႈၵိူတ်ႇၶိုၼ်ႈမႃးမိူၼ်ၵဝ်ႇ။ ပေႃးမၼ်းဢမ်ႇၸၢင်ႈၵိူတ်ႇၶိုၼ်ႈမႃးမိူၼ်ၵဝ်ႇၼႆ ႁႅင်းမၼ်းတေဢူၼ်ႈ တၵႃႇၶဝ်ၼႃႇ ႁႅင်းမၼ်းတေဢူၼ်ႈ။ ပေႃးဝႃႈဢတ်ႉတမၼ်းႁႅင်းဢူၼ်ႈတိၵ်းတိၵ်းၼႆ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ပၺ်ႇၺႃႇၼႆႉ ႁႅင်းယႂ်ႇတိၵ်းတိၵ်းဢႃႈ။ ဢၼ်ၼၼ်ႉၼႃႇ ပေႃးဝႃႈႁႅင်းယႂ်ႇလႆႈၼမ်ၼမ်ၼႆ မၼ်းၸင်ႇၶႂ်ႈဢွၼ်ႁွတ်ႈၵႂႃႇၼိပ်ႉပၢၼ်ႇ။ ပေႃးဝႃႈတတ်းဢတ်ႉတ တတ်းသင်ႇၶႃႇရ တတ်းမိတ်ႉသႃႇတိတ်ႉထိ ဢတ်ႉတၼၼ်ႉ ဢွၵ်ႇတူၵ်းၵႂႃႇပႅတ်ႈ တီႈၼႂ်းၶၼ်ႇထႃႇ။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ႁဵတ်းၵၢၼ်ယဝ်ႉၼႆၵေႃႈ ယိုၼ်ႈသူင်ႇပၼ်မၵ်ႉဢင်ႇၵႃႇတတ်း။ ပေႃးဝႃႈမၵ်ႉဢင်ႇၵႃႇတတ်းယဝ်ႉၼႆၵေႃႈ ပဵၼ်ၽွၼ်းၼႆႉ ပဵၼ်ၽွၼ်း ပဵၼ်ၽူဝ်ႇၼႆႉ ၼိပ်ႉပၢၼ်ႇၵေႃႈတေၵိူတ်ႇၵႂႃႇတီႈၼၼ်ႈၼႆႉ။ ပေႃးလိုပ်ႈလမ်းသင်ႇၶႃႇရဢတ်ႉတဢွၵ်ႇလႆႈၼႆႉ မၵ်ႉၽူဝ်ႇၼိပ်ႉပၢၼ်ႇၵေႃႈတေၵိူတ်ႇလႆႈ။ ၵွပ်ႈၼၼ်လႄႈ ႁဝ်းၵိူတ်ႇၶိုၼ်ႈမႃး ပဵၼ်ၵူၼ်းပုတ်ႉထၽႃႇသႃႇၼႆႉၵေႃႈ ပွင်ႇဝႃႈႁဝ်းမႃးႁပ်ႉဢဝ်ပၺ်ႇၺႃႇသႃႇသၼႃႇသေယဝ်ႉၵေႃႈ မေႃယၵ်ႉယမ်တူၺ်း ႁၼ်သၸ်ႉၸႃႇ ပရမတ်ႉ ဢၼတ်ႉတ တီႈပဵၼ်ယူႇမီးယူႇၼႂ်းၶၼ်ႇထႃႇၵႃႇယတူၼ်တူဝ်ႁဝ်း ၵူႈမိူဝ်ႈၵူႈယၢမ်း။ ပေႃးဝႃႈႁဝ်းတိုၵ်ႉႁပ်ႉဢဝ် ၽိုၵ်းဢဝ်ပၺ်ႇၺႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ယၵ်ႉယမ်တူၺ်းယူႇ တီႈၸႂ်ႁဝ်း ၵူႈမိူဝ်ႈၵူႈယၢမ်း ၵူႈၶိင်ႇၵူႈၶၢဝ်းၼႆႉၵေႃႈ ပွင်ႇဝႃႈ သႃႇသၼႃႇပုတ်ႉထ ႁိူဝ်ႈႁိူင်းပိူင်းသႂ် ယူႇၼႂ်းၶၼ်ႇထႃႇၵႃႇယတူၼ်တူဝ်ၶွင်ႁဝ်းၼႆယဝ်ႉၼႆ။ ၵွပ်ႈၼၼ် ၼႂ်းဝၼ်းမိူဝ်ႈၼႆႉၵေႃႈ လႆႈလႃႇမႃး သၢမ်လွင်ႈၼေႃႈ။ ၼိုင်ႈ ၶၼ်ႇထႃႇႁႃႈပိူင် ဢၼ်တီႈႁဝ်းလူဝ်ႇလႆႈႁူႉ။ သွင် ပၺ်ႇၺႃႇ သွင်ပိူင် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ တီႈႁဝ်းတေလႆႈႁူႉ။ သၢမ် ၵေႃႈဝႃႈ လၢႆးဢဝ် သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပ ၵျၢင်ႉတိုဝ်းၵမ် တူၺ်းႁၼ်ၶၼ်ႇထႃႇႁႃႈပိူင် ႁႂ်ႈမၼ်းႁူႉ ႁႂ်ႈမၼ်းၶဝ်ႈၸႂ် ၼင်ႇတီႈဝႃႈၶၼ်ႇထႃႇမၼ်းပဵၼ် ဝူၼ်ႉဝၢင်းပႅတ်ႈဢတ်ႉတတိတ်ႉထိၼႆႉ။ ၵေႃႈလႆႈ ၼႂ်းဝၼ်းၼႆႉၵေႃႈ တေၵိုတ်းလိုဝ်ႈ ယင်ႉလိုဝ်ႈ လွင်ႈပၼ်ၶေႃႈထမ်းတြႃးဝႆႉၵႃႈၼႆႉၵွၼ်ႇ။